ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လၢင်ႉပွတ်ႈသုၵ်ႈသီတူဝ်ၸႂ် ႁိုဝ်ႈၸိုၼ်ႈသႂ် ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 3 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၽတ်း တီႈ 6 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ် ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ ၶွမ်ႇမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ ပေႃးယဝ်ႉၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေၼၼ်ႉ ၼႂ်းတီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ မၼ်းတေသူင်ႇမႃးတီႈၸႂ်ဢၼ်ႁူႉသဵင်ႈသဵင်ႈ။ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ် ၼိူဝ်ဢၼတ်ႉတ သၽေႃးတိူဝ်ႉၼႆၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈ ၵိူတ်ႇ ဢွၵ်ႇ တၢႆ ၶဝ်ႈ ပဵၼ် ဢွၵ်ႇ လူႉ ပွင်း ၵိူတ်ႇ ဝႅပ်ႈ တၢႆ ၼႆႉ ႁႂ်ႈဢဝ်သတိႁဝ်းၼၼ်ႉ မႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈ ပႂ်ႉထႃႈယၵ်ႉ ႁၼ်သၽေႃးတီႈဢၼ်မၼ်းပဵၼ်တႄႉ ႁွင်ႉဝႃႈ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပၼၼ်ႉ ၽႃၸွမ်းၵၼ်သေႇသေႇ ၶၢတ်ႇၵၼ်လႆႈ။ ၵွပ်ႈပိူဝ်ႈဝႃႈ ပေႃးဢမ်ႇတိုတ်ႉၸၼ်မႃးယူႇတီႈၼႆႈၸိူင်ႉၼၼ်ၸိုင်ၼႆ မၼ်းၽူင်ႉမၼ်းပိဝ် မၼ်းၶႂ်ႈဝူၼ်ႉသင်ၵေႃႈဝူၼ်ႉ ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ။ မၢင်ၽွင်ႈမၢင်ပွၵ်ႈ ၼင်ႈယူႇယင်းမိူၼ်ၼွၼ်းလပ်းၵႂႃႇၵေႃႈမီး မၢင်ၽွင်ႈမၢင်ပွၵ်ႈ ဝူၼ်ႉၵႂႃႇၵူႈၸိူဝ်ႉၵူႈလွင်ႈၼႆၵေႃႈ ယင်းမီးၼႆ ၸင်ႇလီဝႃႈ ထိင်းၸႂ်ႁႂ်ႈလႆႈ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းပေႃးသၢင်ႈလၢင်း တႅပ်းတတ်းတီႈၸႂ် ႁႂ်ႈလႆႈၵမ်းလဵဝ်။ ႁႂ်ႈမိူၼ်ၼင်ႇဝႃႈ ႁဝ်းသုၵ်ႈ ႁဝ်းသီ ႁဝ်းလၢင်ႉ ႁဝ်းပွတ်ႈ တိၵ်းတိၵ်းယူႇၼၼ်ႉၼႃႇ ၼင်ႇႁိုဝ်လႄႈ မၼ်းတေမူတ်းသႂ် မိူၼ်ၼင်ႇၵူၼ်းပွတ်ႈ ၵွၵ်းတွင်းၼၼ်ႉၼႃႇ။ ပေႃးႁဝ်းဢမ်ႇၵႆႉပွတ်ႈမၼ်းၼႆၵေႃႈ မၼ်းတေၶိုၼ်ႈၶဵဝ် ၶိုၼ်ႈၶၢၼ်ၸိူဝ်းၼႆႉ။ ပေႃးဝႃႈႁဝ်းၵႆႉပွတ်ႈ ၵႆႉထူဝ်း ၵႆႉထူမၼ်းယူႇတိၵ်းတိၵ်းၼႆၵေႃႈ ၵွၵ်းတွင်းၵေႃႈ မၼ်းၵေႃႈတေပဵၼ်ၵွၵ်းတွင်းယူႇ၊ မၼ်းၵေႃႈတေဢမ်ႇၶိုၼ်ႈ။ ပေႃးပွႆႇမၼ်းပဵၼ်ၸိူင်ႉၼၼ်ၸိုင်ၼႆ မၼ်းတေၶိုၼ်ႈ ၵေႃႉတီႈၵဵဝ်ႇဝႆႉ ၼၼ်ႉၼႃႇ။ မိူၼ်တီႈႁဝ်းလႆႈမႃးႁဵတ်းတြႃးၼၼ်ႉၵေႃႈ မိူၼ်ၼင်ႇပွတ်ႈသုၵ်ႈသီႇႁူဝ်ၸႂ် တီႈဢၼ်မၼ်းတိတ်းၸပ်းၵပ်းဝႆႉ ယဝ်ႉၵေႃႈ ဢမ်ႇမေႃၽႃႈ ဢမ်ႇမေႃဝၢင်း ၵုမ်ႇၵႂႃႇတိတ်းတိတ်းၸပ်းၸပ်းၵပ်းဝႆႉယူႇတိၵ်းတိၵ်းၼႆႉ မိူၼ်ၼင်ႇ မူတ်ႉတီႈဢၼ်မၼ်းႁၼ်ၼမ်ႉၽိုင်ႈ တူဝ်မၼ်းသေလၢႆဢေႃႈ ၶဝ်ႈၵႂႃႇၸူးၵိၼ်ၼမ်ႉၽိုင်ႈ တေႃႇထိုင်ဢွၵ်ႇမႃးၵေႃႈ ပေႃးဢမ်ႇလႆႈ ၵွပ်ႈဝႃႈၼမ်ႉၽိုင်ႈမၼ်းၼဵဝ်။ ပေႃးၵႂႃႇၵိၼ်ယဝ်ႉ ဢိမ်ႇယဝ်ႉ တေႁႃပွၵ်ႈၶိုၼ်း ပွၵ်ႈဢမ်ႇလႆႈယဝ်ႉဢႃႈ တၢႆယူႇတီႈၼမ်ႉၽိုင်ႈၼၼ်ႉ။ ၼၼ်ႉၵေႃႈ မိူၼ်ၼင်ႇမႅင်းမဝ်ႈႁၼ်ၾႆးၼၼ်ႉၼႃႇ ဝိၼ်ႁုပ်ႈသႂ်ႇ ႁုပ်ႈသႂ်ႇ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၶၢဝ်းယၢမ်းဝေးလႃးၼၼ်ႉ ဢၶိင်ႇၶၢဝ်းယၢမ်းဝေးလႃးၼၼ်ႉၼႆႉ ပူၼ်ႉၵႂႃႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်း ၵူႈဝူင်ႈ ၵူႈလိူၼ် ၵူႈပီ ၵိူင်းယူႇတိၵ်းတိၵ်းၼႃႇ။ မၼ်းၵေႃႈ တေလႆႈဝႃႈ ဢႃႇယုဢသၢၵ်ႈ ၵႃႈပၢၼ်ၽွင်းယၢမ်းလဵဝ်ၼၼ်ႉ မၼ်းပဵၼ်ဢႃႇယုဢသၢၵ်ႈ တီႈပွတ်းတႄႉတႄႉၼၢၼ်းၼၢၼ်းၶွင်ၶဝ်။ ဢသၢၵ်ႈမၼ်းပွတ်းပူၼ်ႉတီႈပူၼ်ႉတၢင်းၼႃႇ။ ပေႃးဝႃႈ ၼႂ်းၵၢပ်ႈတီႈႁဝ်းယူႇၽွင်းယၢမ်းလဵဝ်ၼၼ်ႉ မၼ်းပဵၼ်ၵၢပ်ႈတီႈဢႃႇယုဢသၢၵ်ႈတိုၵ်ႉလူင်းယူႇ။ ၼႆၵေႃႈ ပေႃးႁဝ်းမီးသင်ႇဝေႇၵတြႃး မီးပၢႆးၶတ်းၸႂ် မီးတၢင်းၶတ်းၸႂ် တႃႇတေဝူၼ်ႉယၵ်ႉတူၺ်းသေႇသေႇ။ ဢၼ်ဝႃႈမီးတၢင်းၶတ်းၸႂ် တႃႇတေဝူၼ်ႉယၵ်ႉတူၺ်းသေႇသေႇၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ၸႂ်ႁဝ်းၼႆႉ။ ၵၢၼ်ဝႆႉဝၢင်းတူဝ်ၸႂ်ႁဝ်းၼၼ်ႉ ၶဵင်ႈပူၼ်ႉတီႈ ၵေႃႈၸၢင်ႈပဵၼ်တေႃးသ၊ ယွၼ်ႇယၢၼ်းပူၼ်ႉတီႈၼႆႉ ၵေႃႈၸၢင်ႈပဵၼ်လေႃးၽၼႃႇ။ မၼ်းၵေႃႈယူႇၵၢင်ၵၢင်လႆႈ၊ တူဝ်ၶဵင်ႈၸႂ်ၶဵင်ႈ တူဝ်ယၢၼ်းၸႂ်ယၢၼ်း။ ၸင်ႇလႆႈဝႃႈ ယူႇၼႂ်းသဵၼ်ႈတၢင်းသၢႆတၢင်း သဵၼ်ႈၵၢင် ႁွင်ႉမၸ်ႉၸျိမပတိပတႃႇ။ ပတိပတႃႇၼၼ်ႉ ပဵၼ်သဵၼ်ႈတၢင်းယၢင်ႈၵႂႃႇၸူး ၼိပ်ႉပၢၼ်ႇ ႁွင်ႉဝႃႈသဵၼ်ႈတၢင်းၵၢင် ယူႇၼႂ်းမၵ်ႉၵသဵတ်ႈၸႃႇ။ ၼႂ်းသဵတ်ႈၸႃႇသီႇၼၼ်ႉ မၼ်းယူႇၼႂ်းမၵ်ႉၵသဵတ်ႈၸႃႇ ၶိူင်ႈတႃႇတေ တတ်းႁႃႈၶူဝ် ငဝ်ႈဢၵျွင်းတုၵ်ႉၶ ဢမ်ႇၼၼ်ၵေႃႈ တတ်းႁႃႈၶူဝ်ၵိလေႇသႃႇလူင် ပူတ်းတုၵ်ႉၶၢတ်ႇၵႂႃႇ ၵေႃႈတေလႆႈပိုင်ႈဢိင်ၵႃႈသေ မၵ်ႉၵ မၼ်းပဵၼ်ဢႃႇဝုထ ပဵၼ်ၶိူင်ႈလၢၵ်ႈၼၢၵ်ႈ တႃႇတေၶႃႈတၢႆပႅတ်ႈ ၵိလေႇသႃႇလူင်ၼၼ်ႉ ၸွင်ႇတေဝႃႈ မၼ်းတေလႆႈမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇသွင်ပိူင်ၼႆႉ ၽႃၸွမ်းၵၼ်သေႇသေႇ သတိၼၼ်ႉၵေႃႈ ၸွႆႈထႅမ်ႁႅင်း သမႃႇထိၼၼ်ႉၼႆႉၵေႃႈ ၸွႆႈထႅမ်ႁႅင်း ယူႇတၢင်းလင်ၼၼ်ႉလႄႈ ၵွပ်ႈပိူဝ်ႈ သတိၼႆႉ မၼ်းၸွႆႈထႅမ်ႁႅင်း ပိင်ႇၺႃႇ သမ်ႇမႃႇသင်ႇၵပ်ႉပ သမႃႇထိၼၼ်ႉၼႆႉ မၼ်းၸွႆႈထႅမ်ႁႅင်း ပိင်ႇၺႃႇ သမ်ႇမႃႇတိတ်ႉထိ ပေႃးႁဝ်းဢမ်ႇသၼ်ႇၶွၼ်ႈ ယုၵ်ႉဢမ်ႇယၢႆႉဢမ်ႇၶၢႆႉၼႆၵေႃႈ သမ်ႇမႃႇတိတ်ႉထိၼႆႉ မၼ်းတေႁၼ်ၸႅင်ႈၸႅင်ႈလႅင်းလႅင်း မိူၼ်ၼင်ႇဢဝ်ဢီႈသင်ဝၢင်းဝႆႉၼိုင်ႈတီႈ ႁဝ်းသမ်ႉတေဢဝ်ၵၢင်ႇပိုတ်းၼႄသင် ဢဝ်ဢီႈသင်ဝိုတ်ႉသိုင်းလႄႈသင် ပေႃးဝႃႈမၼ်းၼိမ်ဝႆႉၼင်ႇၼၼ်ယဝ်ႉၸိုင်ၼႆ ႁဝ်းသိုင်းႁဝ်းပိုတ်းၵေႃႈတိူဝ်ႉ၊ ပေႃးဝႃႈမၼ်းၼိမ်ယဝ်ႉၸိုင်ၼႆ ႁဝ်းၶႂ်ႈသိုင်းၶႂ်ႈပိုတ်းတၢၼ်ႇႁိုဝ်ၵေႃႈ မၼ်းတေလႄႇယူႇတိၵ်းတိၵ်း မၼ်းတေၶၢႆႉယူႇတိၵ်းတိၵ်း။ ၼၼ်ႉပွင်ႇဝႃႈ ႁႅင်းသမ်ႇမႃႇထိၼၼ်ႉ မၼ်းၵိူင်းၵႂႃႇ မၼ်းၶဵင်ႈၵႂႃႇ မၼ်းယၢၼ်းၵႂႃႇၼၼ်ႉၼႃႇ မၼ်းၵေႃႈႁဵတ်းႁႂ်ႈ တၢင်းႁၼ်ၼႆႉ မၼ်းၸၢင်ႈႁၼ်ၽိတ်းၵႂႃႇ ၵွပ်ႈပိူဝ်ႈဝႃႈ မၼ်းသၼ်ႇသၼ်ႇၶွၼ်းၶွၼ်း မၼ်းႁၼ်ဝႃႈ မၼ်းပဵၼ်ဢီႈသင်တႄႉတႄႉ ၼႆႉ ပေႃးႁဝ်းမႃးတႅၵ်ႈၼိူင်းတူၺ်း မိူၼ်ၼင်ႇ သမ်ႇမႃႇသတိၵေႃႈ ၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ။ သတိဢၼ်ဝႃႈၼၼ်ႉ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ တိုၼ်ႇႁူႉတူဝ်သေႇသေႇ မိူဝ်ႈဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၵေႃႈ ဢဝ်ဢၼ်လႂ်ဢၼ်ဢၼ် ၼႂ်းၵႃႇယ တူၼ်တူဝ်ၼၼ်ႉၼႃႇ ၼႂ်းၵႃႇယ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်လႂ်သဵၼ်ႈဢၼ် တီႈဢၼ်မၼ်းသၢင်ႇထုၵ်ႇ တီႈဢၼ်မၼ်းႁၼ်ၽႂ်းႁၼ်ငၢႆႈၼၼ်ႉၼၼ်ႉ ဢဝ်ၼၼ်ႉယၵ်ႉပဵၼ်တလၢႆးၵွၼ်ႇ၊ ဢဝ်ဢၼ်ၼၼ်ႉပဵၼ်ဢႃႇရမ်ႇမၼၵွၼ်ႇ၊ ဢဝ်ဢၼ်ၼၼ်ႉပဵၼ်ဢႃႇယုင်ႇၵွၼ်ႇ၊ ဢဝ်ဢၼ်ၼၼ်ႉပဵၼ်ဢႃႇရူမ်ႇၵွၼ်ႇ။ ၼႆႉ ပေႃးမၼ်းပေႃႇမႃးၵမ်းလႂ်ၼႆၵေႃႈ ၼၼ်ႉၼႃႇ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇဝူၼ်ႉၵႂႃႇလွင်ႈတၢင်းလင် ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇဝူၼ်ႉၵႂႃႇလွင်ႈတၢင်းၼႃႈၼၼ်ႉၼႆႉ ပေႃးလႆႈတိုၵ်ႉၸၼ်မႃးယူႇဝႆႉတီႈၼႆႈၼၼ်ႉ ၼႆႉ ပွင်ႇဝႃႈ ဢဝ်မႃးယူႇဝႆႉတီႈၼႆႈ ပွင်ႇဝႃႈ ဢမ်ႇၶႂ်ႈၸႂ်လွၵ်ႉလွၵ်ႉလႅၵ်ႉလႅၵ်ႉ ႁႂ်ႈမႃးယူႇဝႆႉတီႈႁိမ်းၸမ်ၸမ်ၼႆႉ ၼႆႉပွင်ႇဝႃႈၼင်ႇၼၼ်။ ဢမ်ႇၸႂ်ႈဝႃႈ တူၺ်းယဝ်ႉတိတ်းလူမ်းၵႂႃႇ ဢမ်ႇၸႂ်ႈ၊ တူၺ်းတေႃႇထိုင်ပေႃးသုတ်း ဢမ်ႇၸႂ်ႈ။ မိူဝ်ႈမၼ်းပႆႇႁၼ်ၸဵပ်းလႄႈ ဢမ်ႇႁၼ်တုၵ်ႉၶလႄႈ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတၵူၺ်း ဢၼ်ထုၵ်ႇလီဢဝ်မႃးဝႆႉၸိူင်ႉၼၼ် ၺၢၼ်ႇမၼ်းၸင်ႇလႆႈၵိူတ်ႇ မၼ်းၸင်ႇလႆႈ မိူၼ်ၼင်ႇပေႃးႁဝ်းၽႃႇလႄႈၵေႃႈ ၽႃႇႁႂ်ႈမၼ်းပေႃးၸပ်းၸပ်း၊ ပေႃးႁဝ်းသပ်းဢၼ်လႂ်ၵေႃႈ သပ်းႁႂ်ႈမၼ်းပေႃးတိူဝ်ႉတိူဝ်ႉ၊ ပေႃးႁဝ်းၶုတ်းဢၼ်လႂ် ၶုတ်းတေႃႇထိုင်ႁၢၵ်ႈႁူဝ်မၼ်းပေႃးဢွၵ်ႇ ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ႁႅင်းသတိ မၼ်းတိုၼ်ႇႁူႉတူဝ်သေႇသေႇ၊ ဢၼ်ဝႃႈတိုၼ်ႇႁူႉတူဝ်သေႇသေႇၼၼ်ႉ မၼ်းဢမ်ႇဝူၼ်ႉလွင်ႈတၢင်းလင်၊ ထိင်းတူဝ်ထိင်းၸႂ်ဝႆႉဝႃႈ ဢမ်ႇဝူၼ်ႉလွင်ႈတၢင်းလင်။ တင်ႈတႄႇမိူဝ်ႈဝႃးပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃး ဢမ်ႇဢဝ်မႃးဝူၼ်ႉပဵၼ်လွင်ႈတုၵ်ႉၶၶၢၼ်ၸႂ်၊ ဢမ်ႇဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းပႆႇႁွတ်ႈထိုင်တိူဝ်ႉ။ မိူၼ်ၼင်ႇႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆႉ မိူၼ်ၼင်ႇႁဝ်းၼွၼ်းလပ်း မၼ်းၵေႃႈ မိူၼ်ၼင်ႇႁဝ်းၼွၼ်းလပ်း ၵမ်ႈၼမ်တႄႉ ႁဝ်းဢဝ်လွင်ႈတၢင်းၼႃႈမႃးဝူၼ်ႉပဵၼ်လွင်ႈသုၶသိူဝ်းသၢၼ်ႇၸႂ်၊ ဢဝ်လွင်ႈတၢင်းလင်မႃးဝူၼ်ႉပဵၼ်လွင်ႈတုၵ်ႉၶၶၢၼ်ၸႂ်။ တၢင်းၼႃႈၵေႃႈယဝ်ႉယႃႇ တၢင်းလင်ၵေႃႈယဝ်ႉယႃႇ မၼ်းပဵၼ်လွင်ႈတႄႉ၊ တၢင်းလင်ၼၼ်ႉၵေႃႈပဵၼ်လွင်ႈတၢႆ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ၵႂႃႇယဝ်ႉ ႁဝ်းၶီႈႁဝ်းယဵဝ်ႈတူၵ်းလူင်းလိၼ်ၵႂႃႇယဝ်ႉၼႆ တေဢဝ်ပွၵ်ႈၵဵပ်းၵိၼ်ၶိုၼ်းၼႆၵေႃႈဢမ်ႇလႆႈ။ ပဵၼ်ၶွင်မဵၼ် ၶွင်တူႇ ၶွင်ၼဝ်ႈ မဵဝ်းဢမ်ႇၸႂ်ႈလူဝ်ႇၵိၼ်၊ မၼ်းပဵၼ်ၶွင်ပႅတ်ႈ ၼၼ်ႉၼႃႇ။ ပေႃးၵႂႃႇဝူၼ်ႉလွင်ႈတၢင်းၼၼ်ႉ ပေႃးၵႂႃႇဝူၼ်ႉလွင်ႈတၢင်းၼႃႈၼႆၵေႃႈ မိူၼ်ၼင်ႇႁဝ်းၼွၼ်းလပ်း တိုၼ်ႇမႃးၼႆၵေႃႈ မီးယၢင်ႇၼင်ႇၵဝ်ႇ။ ၵေႃႈၼႆ ပေႃးႁဝ်းဢမ်ႇဝူၼ်ႉလႃးလႃးၼႆ ႁဝ်းမိူၼ်ၼင်ႇႁဝ်းဝွတ်ႇ ၸွင်ႇတေဝႃႈ ႁၼ်ၼႆဝူၼ်ႉၼၼ်ႉ ၽဵင်ႇပဵင်းၵၼ်ၵႂႃႇ။ ဢၼ်ၼႆႉ မၼ်းၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ။ ပေႃးမၼ်းယူႇၵပ်းပတ်ႉၸုပၼ်ႇယဝ်ႉၼႆ ဢၼ်လႂ်သၽေႃး တီႈမၼ်းၵိူတ်ႇၶိုၼ်ႈမႃး ပဵၼ်ပိူင်တႄႉမၼ်းယဝ်ႉၼႆ မၼ်းၽၼ်းၵေႃႈ ၽၼ်းဢၼ်လႂ်ၵေႃႈ တိူဝ်ႉဢၼ်ၼၼ်ႉ၊ သပ်းဢၼ်လႂ်ၵေႃႈ မၼ်းတေၶၢတ်ႇ၊ ၶုတ်းဢၼ်လႂ်ၵေႃႈ ႁူဝ်တေဢွၵ်ႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းမႅၼ်ႈတီႈမႅၼ်ႈတၢင်း၊ မၼ်းၸပ်းတီႈၸပ်းတၢင်း၊ မၼ်းသေၶိင်ႇသေၶၢဝ်းသေယၢမ်း မၢင်ၽဝ်ႇမၢင်ပွၵ်ႈၼႆႉ ႁႂ်ႈႁွင်ႉဝႃႈၼၼ်။ တီႈတႄႉ မၼ်းယူႇသွင်ႇၼႃႈႁဝ်းတႄႉတႄႉၼႃႇ၊ ၼႆႉႁဝ်းထတ်းသၢင်တူၺ်းလီလီ။ ႁဝ်းသမ်ႉထၢင်ႇဝႃႈ မၼ်းယူႇပၢႆးသၢႆႉၼႆႉ ဢဝ်မိတ်ႈၽၼ်းၵႂႃႇပၢႆးသၢႆႉ၊ ႁဝ်းသမ်ႉထၢင်ႇဝႃႈ မၼ်းယူႇပၢႆးၶႂႃၼႆႉ မိတ်ႈၽၼ်းၵႂႃႇပၢႆးၶႂႃ။ တီႈတႄႉ မၼ်းယူႇသွင်ႇၼႃႈႁဝ်းတႄႉတႄႉ၊ ယူႇတၢၼ်ႇသိုဝ်ႈၼႃႈႁဝ်းတႄႉတႄႉ၊ ယူႇၵၢင်ၵၢင်တႄႉတႄႉ၊ ႁဝ်းသမ်ႉၽၼ်းမၼ်းၼၼ်ႉၼႃႇ၊ မၼ်းမိူၼ်ၼင်ႇၼၼ်။ မၼ်းတေၵႂႃႇတိူဝ်ႉပွၵ်ႈလႃႈ၊ မၼ်းၵေႃႈၵုမ်ႇၵႃႈၽၼ်းဢၼ်တီႈ လွင်ႈတီႈမၼ်းဢမ်ႇႁၼ် မၼ်းဢမ်ႇမီးတႄႉၼၼ်ႉၼႃႇ၊ မၼ်းၵေႃႈဢမ်ႇတိူဝ်ႉၼၼ်ႉၼႃႇ။ ၸွင်ႇတေဝႃႈ ႁဝ်းတေလႆႈတိူဝ်ႉဢိတ်းၼိုင်ႈၵေႃႈ ယင်းၶႅၼ်းဢိတ်းၼိုင်ႈၵႃႈ ႁဝ်းဝႃႈ ဢမ်ႇလူဝ်ႇဝႃႈတိူဝ်ႉသေႇသေႇ ၼၼ်ႉၼႃႇ ထိင်းဢဝ်လႆႈ တၢၼ်ႇတီႈထိင်းၸႂ်ႁဝ်း မၼ်ႈၼိမ်လႆႈၼၼ်ႉ ၵေႃႈတေလႆႈဝႃႈ ပဵၼ်ႁႅင်းသမ်ႇမႃႇသတိ။ ၵူၺ်းၵႃႈ ဢဝ်ႁႅင်းသမ်ႇမႃႇသတိ ၼမ်းၼႃႈတႄႉ ဢမ်ႇလႆႈၼင်ႇၵဝ်ႇ၊ တေလႆႈဢဝ်ႁႅင်းပိင်ႇၺႃႇ ထိင်းၼမ်းၼႃႈ ၸင်ႇတေပဵၼ်လႆႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူႈၵၼ် သမ်ႇမႃႇတိတ်ႉထိလႄႈ သမ်ႇမႃႇသမႃႇထိၼၼ်ႉ မၼ်းပဵၼ်ၵူႈၵၼ်။ ယဝ်ႉၵေႃႈ သမ်ႇမႃႇသတိလႄႈ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်ၵူႈၸွႆႈၵၼ်ၵႃႈႁဝ်းဝႃႈ၊ ပဵၼ်ၵူႈၸွႆႈၵၼ် ပဵၼ်ႁႅင်းၸွႆႈတၢင်းလင်။ ႁႅင်းဢၼ်တႃႇတေႁၼ်သၽေႃး တီႈမၼ်းပဵၼ်ပိူင်တႄႉၼၼ်ႉ ပဵၼ်သမ်ႇမႃႇတိတ်ႉထိ။ ႁႅင်းတႃႇတေဝူၼ်ႉႁၼ်သၽေႃး တီႈဢၼ်မၼ်းပဵၼ်ပိူင်တႄႉၼၼ်ႉ ပဵၼ်သမ်ႇမႃႇသင်ႇၵပ်ႉပ။ ပေႃးဝႃႈမၼ်းႁၼ်မၢၼ်ႇမႅၼ်ႈ ယဝ်ႉၵေႃႈ ဝူၼ်ႉဢၼ်မၢၼ်ႇမႅၼ်ႈၼႆႉၵေႃႈ တၢၼ်ႇမၼ်းတေဢမ်ႇလႆႈမၢၼ်ႇမႅၼ်ႈၼႆႉ မၼ်းဢမ်ႇမီးၼၼ်ႉၼႃႇ။ ၸွင်ႇတေဝႃႈ သႃႇသၼႃႇပုတ်ႉထၼႆႉ မၼ်းပဵၼ် တေလႆႈဝူၼ်ႉလွင်ႈပၸ်ႉၸုပၼ်ႇၼၼ်ႉၼႃႇ၊ တေလႆႈၶႃႈသတ်းတတ်းပႅတ်ႈ ၼႂ်းပၸ်ႉၸုပၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈ၊ ဢမ်ႇၸႂ်ႈတၢင်းၼႃႈ ဢမ်ႇၸႂ်ႈတၢင်းလင် တိုၼ်ႇႁူႉတူဝ်သေႇသေႇ ၼႂ်းၵပ်းပၸ်ႉၸုပၼ်ႇ ၽွင်းယၢမ်းၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈယဝ်ႉယႃႇ တီႈသၽေႃးဝေႇတၼႃႇ မၼ်းယၢင်ႈသၢင်ႈပွင်ယူႇ ၼႂ်းရုပ်ႈၶၼ်ႇထႃႇ တီႈမၼ်းယၢင်ႈသၢင်ႈပွင်ၼၼ်ႉလႄႈသင်၊ ၼႂ်းဝိၺ်ႇၺႃႇၼၶၼ်ႇထႃႇ တီႈၸႂ်ဢၼ်ၵႂႃႇႁူႉၸွမ်းယူႇၼၼ်ႉလႄႈသင်၊ ၼႂ်းဝေႇတၼႃႇၼၶၼ်ႇထႃႇ တီႈဢၼ်ၸႂ်ႁပ်ႉပူၺ် တုၵ်ႉၶ သုၶ ဢုပဵၵ်ႉၶႃႇၼၼ်ႉလႄႈသင်၊ ၼႂ်းသၺ်ႇၺႃႇၼၶၼ်ႇထႃႇ ၸႂ်တီႈမၼ်းတွင်းၶိုၼ်းဝႆႉယူႇ တီႈၵဝ်ႇတီႈလဵဝ် ပိူင်ၵဝ်ႇပိူင်လဵဝ်ယူႇၼၼ်ႉလႄႈသင်၊ ၸႂ်သင်ႇၶႃႇရ တီႈမၼ်းလႅၵ်ႈလၢႆႈၶၢႆႉပဵၼ်သိုပ်ႇပဵၼ်သိုပ်ႇ လူႉယူႇႁႃမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ပေႃးဢမ်ႇမီးၼၼ်ႉလႄႈသင်။ ၼႆႉမၼ်းပေႃႇမႃးၵမ်းလႂ် ၼႂ်းၶၼ်ႇထႃႇႁႃႈပိူင် ၶႂ်ႈယွၵ်ႇလႅၼ်ၵႂႃႇတၢင်းလႂ်ၵေႃႈယဝ်ႉယႃႇ ၼႆႉၵေႃႈ ႁဝ်းႁူႉႁၼ်တၼ်းၸွမ်းမၼ်းသေႇသေႇ ပွတ်ႇသုၵ်ႈသီမၼ်း ပေႃးမူတ်းသႂ်ယူႇသေႇသေႇ တၢင်းၼွၵ်ႈၵေႃႈလီ တၢင်းၼႂ်းၵေႃႈလီ မိူၼ်ၼင်ႇႁဝ်းလၢင်ႉဝၢၼ်ႇ လၢင်ႉၸၢၼ် လၢင်ႉထူၺ်ႈၼၼ်ႉ ႁဝ်းၵေႃႈပွတ်ႇသုၵ်ႈသီယူႇသေႇသေႇ တီႈမၼ်းမီးၶဝ်ႈမီးသင်တိတ်းဝႆႉ ထိုင်ပေႃးမူတ်းသႂ်သေႇသေႇၼႆႉ ၼၼ်ႉၼႃႇ ပွင်ႇဝႃႈႁဝ်းပွတ်ႇသုၵ်ႈသီၸႂ်ႁဝ်း ၼင်ႇႁိုဝ်လႄႈ မၼ်းတေမီးတူဝ်ဢၼ်ၵႂႃႇၵေႃႉၵဵဝ်ႇ ၶၼ်ႇထႃႇဝႆႉၼၼ်ႉ ၼင်ႇႁိုဝ်လႄႈ မၼ်းတေၽႃႈဝၢင်းပႅတ်ႈ ပေႃးမူတ်းသႂ်ဝႆႉယႃႉၵႂႃႇၼၼ်ႉ ၵေႃႈမၼ်းပဵၼ်ၼႃႈတီႈပုၼ်ႈၽွၼ်း သမ်ႇမႃႇတိတ်ႉထိ ႁၼ်သၽေႃးတီႈမၼ်းပဵၼ်တႄႉ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ႁႃသၽေႃးတီႈမၼ်းပဵၼ်တႄႉ ၵေႃႈႁဝ်းလူဝ်ႇပွင်ႇၸႂ်ၼႆၵူၺ်းၼင်ႇၵဝ်ႇ။ တေလႆႈဢဝ်ၺၢၼ်ႇႁဝ်း ပွင်ႇၸႂ်ၼႆၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈဝႃႈ တေလႆႈၵႂႃႇႁူႉၵႂႃႇၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ ဢၼ်သပ်းလႅင်းၵႂႃႇၼၼ်ႉၼႆၵေႃႈ ၶႂ်ႈမွၵ်ႇႁႂ်ႈမၼ်းႁူႉၵႂႃႇၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ ဢၼ်လႂ်တီႈမၼ်းထုၵ်ႇသလိၵ်ႈ ထုၵ်ႇပၢႆးႁၼ်ပၢႆးဝူၼ်ႉႁဝ်းၼႆၵေႃႈ ဢဝ်ဢၼ်ၼၼ်ႉၼႆလႄႈ ၸၢင်ႈတိုဝ်းၵမ်ၵႂႃႇၼင်ႇၼႆၵူၺ်းၼင်ႇၵဝ်ႇ။ ဢမ်ႇၼၼ်ၵေႃႈ မၼ်းမၢင်ၽဝ်ႇမၢင်ပွၵ်ႈၼႆၵေႃႈ မၼ်းတေဢၼ်မႃးၼိပ်ႉၸၢၵ်ႈယႃႉၵဝ်း လွင်ႈသဵင်ၼႆႉ လွင်ႈႁၢင်ႈၼႆႉ ႁဝ်းၵေႃႈဢဝ်လွင်ႈသဵင်လွင်ႈႁၢင်ႈၼၼ်ႉ မိူၼ်ၼင်ႇႁူတေလႆႈယိၼ်းသဵင် တႃတေလႆႈႁၼ်ႁၢင်ႈ ႁူးလင်တေလႆႈဢၢႆ ႁွမ်ဢၢႆမဵၼ်ၼၼ်ႉ လိၼ်ႉတေလႆႈဢၢႆရသႃႇ တူဝ်တေလႆႈတုမ်ႉတိူဝ်ႉ ၸိူၵ်ႈလႄႈဢမ်ႇၸိူၵ်ႈၼၼ်ႉ မၢင်ၽဝ်ႇမၢင်ပွၵ်ႈၼႆႉ ဢၼ်ၼႆႉမၼ်းႁႅင်းၵေႃႈၸၢင်ႈမီး။ ၼႆႉမၼ်းပဵၼ်ၶွင်လူၵ်ႈလေႃးၵ ၵူၼ်းႁဝ်းမၼ်းတိတ်းယူႇဢၼ်ၼႆႉ။ ၼႆႉ ပေႃးမႃးၼိၸ်ႉၸၢင်ႈယႃႉၵဝ်းႁဝ်းယူႇၼႆၵေႃႈ ႁႂ်ႈႁဝ်းပေႃးပွတ်ႈသုၵ်ႈသီမၼ်း ႁႂ်ႈႁဝ်းပေႃးထၢင်ႇၸႅင်ႈလႅင်းၸႂ်ဝႃႈ ၶႃႈတၢႆပႅတ်ႈတိတ်ႉထိ တီႈဢၼ်ႁဝ်းမီးပၢႆးယုမ်ႇၽိတ်းဝႆႉ။ သဵင်တီႈလႆႈထွမ်ႇငိၼ်းယူႇၵေႃႈ မၼ်းမီးသဵင်ၼႆႉသဵင်ၼၼ်ႉ မၼ်းမီးၵေႃႈပဵၼ်လေႃးၽ ၶႂ်ႈလႆႈ ပေႃးၶႂ်ႈထွမ်ႇၵေႃႈ ပေႃးတႃႁၼ်ၵေႃႈ ႁၢင်ႈလီၵေႃႈ ၶႂ်ႈလႆႈ ၶႂ်ႈၼူမ် ၶႂ်ႈၵိၼ် ၶႂ်ႈတိူဝ်ႉ ၵဝ်ၸိူၵ်ႈၼႃႇ။ ၵွပ်ႈပိူဝ်ႈဝႃႈ မၼ်းတႅပ်းတတ်း ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ ႁူတီႈလႆႈယိၼ်းသဵင်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ တႃတီႈလႆႈႁၼ်ႁၢင်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ႁူးလင်တီႈလႆႈဢၢႆၼူမ်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ လိၼ်ႉတီႈလႆႈဢရသႃႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ တူဝ်တီႈလႆႈတုမ်ႉတိူဝ်ႉၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ၸႂ်တီႈလႆႈႁပ်ႉယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းမီးၵၢၼ်လႅၵ်ႈလၢႆႈၶၢႆႉ ၵူႈမိူဝ်ႈၵူႈၶၢဝ်းၵူႈယၢမ်း။ ႁူႁႅင်းလႄႈ ဢမ်ႇမၼ်ႈၵိုမ်း ပေႃးဢဝ်တႃၼိူဝ်ႉတူၺ်းၼႆၵေႃႈ ယူႇယူႇႁူၼူၵ်ႇမႃးၵေႃႈ ပိူၼ်ႈဝႃႈသင် ဢမ်ႇယိၼ်းၼင်ႇၵဝ်ႇၼၼ်ႉၼႃႇ ပွင်ႇဝႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းယၢမ်ႈလီဝႆႉၼႆႁႃႉ ယူႇယူႇသမ်ႉပွၵ်ႈ ႁူၼူၵ်ႇၵႂႃႇၼႆၵေႃႈ ပွင်ႇဝႃႈ ႁူၼၼ်ႉ ဢမ်ႇမၼ်ႈၵိုမ်းဢေႃႈ။ တႃတီႈဢၼ်ယၢမ်ႈႁၼ်ယူႇၼၼ်ႉၼႆ ယူႇယူႇ တႃသမ်ႉပွတ်ႇၵႂႃႇၵေႃႈ ဢမ်ႇႁၼ်ယဝ်ႉ ၼၼ်ႉၼႃႇ တႃၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢဝ်ၵႂႃႇၽၢၵ်ႇဝႆႉတီႈမၼ်းၵေႃႈ ပၵ်းၶိတ်းၼင်ႇၵဝ်ႇ။ ၽၢၵ်ႇဝႆႉတီႈႁူ ၽၢၵ်ႇဝႆႉတီႈတႃၵေႃႈ ပေႃးမိူဝ်ႈလႂ်မၼ်း ႁူၼူၵ်ႇမႃးၵေႃႈယဝ်ႉ တႃပွတ်ႇမႃးၵေႃႈယဝ်ႉ။ ႁူးလင်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈၶိင်ႇၶၢဝ်းယၢမ်း မၼ်းႁူႉၸၵ်းႁွမ်မဵၼ်ၼႆၵေႃႈ မၼ်းၵေႃႈႁူႉၼင်ႇၵဝ်ႇ။ ႁူးလင်ၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ပေႃးယူႇယူႇ မၼ်းယိၼ်းသဵင်ဢၢႆႁႅင်းၼင်ႇၵဝ်ႇ။ မၼ်းၵေႃႈမေႃမီး ၼၼ်ႉၵေႃႈ ပွင်ႇဝႃႈ မၼ်းဢမ်ႇမၼ်ႈၵိုမ်း။ လိၼ်ႉတီႈဢၼ်ႁဝ်းလႆႈၸိမ်းတူၺ်း ဢရသႃႇဝႃႈ မၼ်းၽဵတ်းမၼ်းၶူမ်ၼႆ ဝၼ်းၼိုင်ႈ ၸဝ်ႉၸဝ်ႉမႃး ပဵၼ်လႄႇၽႅတ်ႈမႃး တၢႆၽၢၵ်ႇတၢႆသင်မႃး ဢမ်ႇႁူႉ။ ဢၼ်လႂ်ၽဵတ်း ဢၼ်လႂ်ၶူမ်ၵေႃႈ ဢမ်ႇႁူႉ။ ၵိၼ်ၶဝ်ႈၵႂႃႇၸိူင်ႉၼၼ်ယဝ်ႉ လိူဝ်သေဝႃႈ တူၵ်းၶဝ်ႈၵႂႃႇၼႂ်းတွင်ႉလႄႈ ႁူႉဝႃႈမၼ်းၽဵတ်းၼႃႇ ၼႆၵူၺ်း။ မၼ်းၽဵတ်းၼႃႇၵေႃႈ ပိူဝ်ႈဝႃႈမၼ်းၵႂႃႇမႆႈတွင်ႉ မႆႈတၢင်းၼႂ်းယူႇ ႁူႉၵၼ်ၼၼ်ႉၼႆ။ မိူၼ်ၼင်ႇတူဝ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ မၼ်းဢမ်ႇမၼ်ႈၵိုမ်းၼႆ ပိူၼ်ႈမႃးယုပ်ႈမႃးတိူဝ်ႉယပ်ႉသင်ၵေႃႈ ၶႅင်ၵႂႃႇမူတ်းမူတ်း လၢင်ႈၵႂႃႇမူတ်းမူတ်း ၼၼ်ႉၼႃႇ ၸွင်ႇမီးဝႃႈ မၼ်းၵေႃႈဢမ်ႇမၼ်ႈၵိုမ်း။ ၸႂ်ၼႆႉ မၢင်ၽဝ်ႇမၢင်ပွၵ်ႈ ပေႃးယူႇယူႇ ဢၢႆႈဝူၼ်ႉၼမ်ၵႂႃႇၼႆ ၶႂ်ႈဝႃႈ ၶႂ်ႈယွင်ႇၵႂႃႇ ပေႃးဝႃႈၵူၼ်းသတိတႅၵ်ႇၵႂႃႇၼႆၵေႃႈ မၢင်ၽဝ်ႇၵေႃႈႁူႉ မၢင်ၽဝ်ႇၵေႃႈဢမ်ႇႁူႉၼႆၵေႃႈ ၵၢင်ၵၢင်ၵႃးၵႃးၵႂႃႇ ၼၼ်ႉၼႃႇ ပေႃးႁဝ်းဝႃႈ ဢဝ်တႃၼိူဝ်ႉတူၺ်းၵႂႃႇ မၼ်းၵေႃႈႁၼ်လႅင်းလႅင်းဝႆႉလီလီယူႇယဝ်ႉ။ ပေႃးတႃၺၢၼ်ႇတူၺ်းၼႆၵေႃႈ မၼ်းတေလႆႈတတ်းၼၼ်ႉၵမ်းလဵဝ်ၼႃႇ။ ဢၼ်လႂ်ၵေႃႈ မၼ်းဢမ်ႇမၼ်ႈၵိုမ်းဢႃႈ၊ တင်ႈတႄႇသဵင် သဵင်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈ ဢၼတ်ႉတ။ တႃတီႈလႆႈႁၼ်ႁၢင်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈၸိူင်ႉၼၼ်ၵူၺ်းၼင်ႇၵဝ်ႇ၊ မၼ်းဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ႁူးလင်တီႈလႆႈဢၢႆၼူမ်ဢၼ်ၼၼ်ႉၼႆၵေႃႈ မၼ်းၵေႃႈပဵၼ်သၽေႃးထၢတ်ႈလူမ်း တီႈမၼ်းထွင်းၵႂႃႇထွင်းမႃးၼင်ႇၵဝ်ႇ၊ ပေႃးယဝ်ႉ မၼ်းမိူၼ်ၶႅၵ်ႇၼင်ႇၵဝ်ႇ၊ ပေႃးမႃးယဝ်ႉၵေႃႈၵႂႃႇ၊ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ ပဵၼ်ဢၼတ်ႉတ။ ဢႃႇရတၢင်းၵိၼ် တီႈလႆႈၵိၼ်ယူႇၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈ ၵိၼ်ပိူဝ်ႈယူႇ ပိူဝ်ႈလူဝ်ႇၵိၼ်ယူႇတိၵ်းတိၵ်း၊ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵူၺ်းၼင်ႇၵဝ်ႇ။ ၼႆၵေႃႈ လၢႆးၺၢၼ်ႇပိင်ႇၺႃႇတတ်းၵႂႃႇ မၼ်းၵေႃႈပဵၼ်ဢၼတ်ႉတၵူၺ်းၼင်ႇၵဝ်ႇ။ မိူၼ်ၼင်ႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈႁဝ်းလႆႈၼုင်ႈယူႇၼၼ်ႉၼႆၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ၊ မၼ်းၵေႃႈဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ မိူၼ်ၼင်ႇႁဝ်းလႆႈတုမ်ႉတိူဝ်ႉ ႁူႉၸၵ်းၼူၼ်းလႄႈၶႅင် ႁူႉၸၵ်းဢူၼ်ႈလႄႈဢွၼ်ႇၼၼ်ႉၼႆ မၼ်းၵေႃႈပဵၼ်သၽေႃးထၢတ်ႈလိၼ်ၵူၺ်းၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ် တီႈဢၼ်လီတိူဝ်ႉလီၼူမ်။ ဢၼ်ၶႅင်ၵေႃႈ လိၼ်ၵေႃႈၶႅင်ယူႇ၊ မႆႉၵေႃႈၶႅင်ယူႇၼင်ႇၵဝ်ႇ၊ မဵဝ်းဢၼ်ၼူၼ်းၵေႃႈ ၼူၼ်းယူႇၼင်ႇၵဝ်ႇ။ မၼ်းၵေႃႈဢမ်ႇပိူင်ႈၵၼ်ၵပ်း တူဝ်ၶၼ်ႇထႃႇ တူဝ်ၵူၼ်းၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ် ပွတ်းမႆႉပွတ်းတွၵ်ႇ မၼ်းဢမ်ႇပိူင်ႈၵၼ် မိူၼ်ၼင်ႇလိၼ် မၼ်းၵေႃႈဢမ်ႇပိူင်ႈၵၼ်ၵႃႈႁိုဝ်။ ၼႆၵေႃႈ ႁဝ်းၵေႃႈတေဢမ်ႇတိတ်းၸပ်းၵပ်းမၼ်းၼင်ႇၵဝ်ႇ။ ပေႃးႁဝ်းမေႃဝႆႉဝၢင်း တီႈယူႇတီႈသဝ်းႁဝ်း ၼၼ်ႉလႄႈသင် ၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းၵေႃႈၶႂ်ႈလႅၵ်ႈလၢႆႈၶၢႆႉ ၸိူဝ်းၵေႃႈလႅၵ်ႈလၢႆႈၶၢႆႉဢဝ်တိၵ်းတိၵ်း ၼၼ်ႉၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ။ ၼႆႉ မိူၼ်ၼင်ႇႁဝ်းပွင်ႇၸႂ်ၼႂ်းဢႃႇယတၼ တၢင်းၼွၵ်ႈတၢင်းၼႂ်းၼၼ်ႉ သမ်ႉၽႃႇဝၢင်းပဵၼ်ဢၼတ်ႉတၼႆၵေႃႈလႆႈ။ မိူၼ်ၼင်ႇၶၼ်ႇထႃႇႁႃႈပိူင် ဢၼ်တီႈႁဝ်းမႃးၼင်ႈလပ်းတႃယူႇ ႁႃယူႇၽွင်းယၢမ်းလဵဝ်ၼႆႉ ႁႃယဝ်ႉႁၼ် ႁၼ်သင်ၼႆ ႁၼ်ၸဵပ်းၼႆႉ ၸဵပ်းၵႅၼ်းတွင်ႉတွတ်ႇၼဵတ်းသၢၼ်ႇၼၼ်ႉ။ ဢၼ်ၸဵပ်းၵႅၼ်းတွင်ႉတွတ်ႇၼဵတ်းသၢၼ်ႇၼၼ်ႉ မၼ်းပေႃႇၵိူတ်ႇၶိုၼ်ႈတီႈယုၵ်ႉၶၼ်ႇထႃႇ။ ဢၼ်ၸဵပ်းၵႅၼ်းတွင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶ။ ပဵၼ်တုၵ်ႉၶသဵတ်ႈၸႃႇ။ ၵမ်းၼႆႉ ဢၼ်ႁူႉဢၼ်ၸၵ်းၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႈၼၼ်ႉ ပဵၼ်ဝိၺ်ႇၺႃႇၼထၢတ်ႈ။ ဢၼ်ႁူႉၸၵ်းဢၼ်ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႈ ပဵၼ်ဝိၺ်ႇၺႃႇၼထၢတ်ႈၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁပ်ႉဢဝ်ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ႈၼၼ်ႉ ပဵၼ်ဝေႇတၼႃႇၼၶၼ်ႇထႃႇ။ ဝေႇတၼႃႇၼၶၼ်ႇထႃႇၼႆႉ မၢင်ၽဝ်ႇမၢင်ပွၵ်ႈၵေႃႈပဵၼ်တုၵ်ႉၶ မၢင်ၽဝ်ႇမၢင်ပွၵ်ႈၵေႃႈပဵၼ်သုၶ မၢင်ၽဝ်ႇမၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ တုၵ်ႉၶၼၼ်ႉၵေႃႈဢမ်ႇမၼ်ႈၵိုမ်း သုၶၼၼ်ႉၵေႃႈဢမ်ႇမၼ်ႈၵိုမ်း ဢုပဵၵ်ႉၶႃႇၼၼ်ႉၵေႃႈဢမ်ႇမၼ်ႈၵိုမ်း။ ၼႂ်းဝေႇတၼႃႇသၢမ်ပိူင်သၢမ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ သၺ်ႇၺႃႇၼၶၼ်ႇထႃႇ တိတုၵ်ႉၶႃႇ သၺ်ႇၺႃႇတီႈမၼ်းတွင်းၵိုမ်းယူႇ မၢင်ၽဝ်ႇမၢင်ပွၵ်ႈ ႁဝ်းမႃးၼင်ႈတြႃးယဝ်ႉၼႆ ထိုင်ၶၢဝ်းယၢမ်း 1 ၸူဝ်ႈမူင်းမႃးၼႆသင် 1 ၸူဝ်ႈမူင်းၶိုင်ႈမႃးၼႆသင် 2 ၸူဝ်ႈမူင်းမႃးၼႆသင် 2 ၸူဝ်ႈမူင်းၶိုင်ႈမႃးၼႆသင် 3 ၸူဝ်ႈမူင်းၼႆသင် သၺ်ႇၺႃႇတူဝ်ၼႆႉၼႆႉ မၼ်းမႃးၸပ်းၸပ်း ဢိတ်းၼိုင်ႈၵေႃႈဢမ်ႇလိူဝ်ဢမ်ႇယွမ်း မၼ်းၵႂႃႇၸဵပ်းယူႇတီႈၵဝ်ႇတီႈလဵဝ်။ မိူၼ်ၼင်ႇဢၢင်ႈတီႈဢမ်ႇမေႃၶၢႆႉယၢႆႉပၢႆႈပွၵ်ႈ မီးယူႇတီႈၼၼ်ႈယူႇတိၵ်းတိၵ်း ႁႃမိူဝ်ႈလူႉလႅဝ်ၵႂႃႇပေႃးဢမ်ႇမီး။ မိူၼ်ၼင်ႇႁူဝ်ႉတီႈမၼ်းႁႄႉဝႆႉလႄႈ ထၢင်ႇဝႃႈမၼ်းတေဢမ်ႇမီးတၢင်းၼွၵ်ႈ။ ဢၼ်ၼႆႉၵေႃႈ ပေႃးႁဝ်းႁဵတ်းမႃးၶၢဝ်းယၢမ်းၼိုင်ႈတႄႉ ၸၢင်ႈၶမ်ဝႆႉတီႈၼႆႈ ၵမ်ႈၼမ်မူတ်းၼင်ႇၵဝ်ႇ။ ပေႃးဝႃႈမၼ်းၶမ်ဝႆႉၸိူင်ႉၼၼ်ယဝ်ႉၸိုင် တေလႆႈႁဵတ်းႁိုဝ်လႄႈ ၽႃႈဝၢင်းလႆႈလႃႇၼႆ လၢႆးမၼ်း ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆ ပေႃးယူႇႁိုင်ပဵၼ်ႁိုင်မႃးယဝ်ႉၼႆ ၸဵပ်းၵေႃႈႁၼ်ဝႆႉပဵၼ်လၢႆဢၼ် ၸႂ်ၵေႃႈၽူင်ႉၽူင်ႉပိဝ်ယူႇ ၼၼ်ႉႁႂ်ႈဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢဝ်ၼႃႈတႃတတ်းတီႈမၼ်းပေႃႇၵိူတ်ႇၶိုၼ်ႈ ဢၼ်လႂ်မၼ်းႁႅင်းၵေႃႈဝူၼ်ႉဢၼ်ၼၼ်ႉ။ သင်ဝႃႈဢမ်ႇလႆႈလႃးလႃးၼႆၵေႃႈ ၽႃႈဝၢင်းဝႆႉၵမ်းၼိုင်ႈၵွၼ်ႇ တုၵ်ႉၶၼၼ်ႉ ယဝ်ႉၵေႃႈတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဝႃႈၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈယဝ်ႉ ဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉ ၶဝ်ႈၵေႃႈဢမ်ႇလႆႈ ဢမ်ႇဢုပ်ႉပိူင်ႇလႆႈၼေႃႈ ဢၼတ်ႉတ။ ပွင်းယဝ်ႉၼႆၵေႃႈ ဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၵေႃႈဢမ်ႇလႆႈ ဢမ်ႇဢုပ်ႉပိူင်ႇလႆႈၼေႃႈ ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်း။ ၵမ်းၼႆႉ ဢၼ်တီႈဝေႇတၼႃႇၼႆႉ သၺ်ႇၺႃႇၼၶၼ်ႇထႃႇၼႆႉ မၼ်းတေၵွႆႈၵွႆႈၸူႉမႃးပဵၼ်ဢၼ်ၼိုင်ႈဢၼ်လဵဝ် မၼ်းတေဢမ်ႇလဵၵ်ႉ မၼ်းတေႁၼ်ငၢႆႈငၢႆႈ လူမ်လူမ် ယဝ်ႉၵေႃႈ ႁဝ်းၵေႃႈသမ်ႉၽႃႈဝၢင်း လူမ်းထူၺ်ႈၸႂ်ၵေႃႈ သမ်ႉၶိုၼ်းသိုပ်ႇဝူၼ်ႉတုၵ်ႉၶပဵၼ်ဢၼတ်ႉတ ၼႂ်းလၢႆးၵႄႈမၼ်း။ သင်ဝႃႈဢမ်ႇၵႄႈလႆႈလႃးလႃးၼႆ ၵေႃႈထူၼ်ႈသၢမ်မႃး တေလႆႈႁဵတ်းႁိုဝ် တူၺ်းသၽေႃးတီႈႁၼ်မၼ်းပဵၼ်တီႈမၼ်းလႅၵ်ႈလၢႆႈၶၢႆႉၵႂႃႇ တူၺ်းလီလီ ဢၼ်မၼ်းတူင်ႉတူင်ႉတွတ်ႇတွတ်ႇၼႆႉ မၼ်းမီးဢၼ်ၼၼ်ႉဢၼ်လဵဝ်။ မၢင်ၽဝ်ႇၵေႃႈမႆႈ မၢင်ၽဝ်ႇၵေႃႈၵတ်း မၢင်ၽဝ်ႇၵေႃႈၼၵ်း မၢင်ၽဝ်ႇၵေႃႈၶႅင် မၢင်ၽဝ်ႇၵေႃႈသႅပ်ႇသႅပ်ႇ မႆႈမႆႈႁွၼ်ႉႁွၼ်ႉ။ ပေႃးဝႃႈမၼ်းပဵၼ်သၺ်ႇၺႃႇတူဝ်ၼႆႉမႃးၼႆႉ ဢၢပ်ႈမိူၼ်မၼ်းတေမီးဢၼ်ၼိုင်ႈဢၼ်လဵဝ်ၵၼ်။ တွတ်ႇယဝ်ႉတွတ်ႇထႅင်ႈ တူင်ႉယဝ်ႉတူင်ႉထႅင်ႈ ၼၵ်းယဝ်ႉၼၵ်းထႅင်ႈ ၸႃႇတိဝႃႈ မၼ်းတေႁၼ်ဢၼ်ၼၼ်ႉလဵဝ် သဵပ်ႇ ယိင်ႈလဵၵ်ႉ ယိင်ႈၸဵပ်း ယိင်ႈယဵၵ်ႉ ယိင်ႈတုၵ်ႉၶၶၢၼ်ၸႂ် ၼႆႉမၼ်းတေၵႂႃႇႁၼ်ဝႆႉ ဢၼ်လႂ်ဢၼ်ၼိုင်ႈ တီႈမၼ်းႁႅင်းၼႃႇ ပူၼ်ႉတီႈပူၼ်ႉတၢင်းၼႃႇလႄႈ ႁဝ်းၵေႃႈသမ်ႉၶိုၼ်းယၵ်ႉတူၺ်းၶဝ်ႈၵႂႃႇလီလီဝႃႈ မၼ်းမီးဢၼ်လဵဝ် မၼ်းမီးလၢႆလၢႆဢၼ်ဝႆႉ။ ပေႃးႁၼ်သၽေႃးၸိူင်ႉၼၼ်ယဝ်ႉၸိုင်ၼႆ မၼ်းတေလူႉၵႂႃႇ။ ပေႃးမၼ်းပေႃႇပဵၼ်မႃး မၼ်းတေလူႉၵႂႃႇ။ သၽေႃးထၢတ်ႈၼမ်ႉၼႆႉ မၼ်းတေႁဵတ်းၵၢၼ် ၸိုမ်းယွတ်ႇၸပ်းယၢႆႈ ယဝ်ႉၵေႃႈပဵၼ်လူႉ။ ပေႃးပဵၼ်ၸိူင်ႉၼၼ်ၼႆႉ ၼႆႉပဵၼ်လၢႆးၵႄႈ။ ၵမ်ႈၼမ်တႄႉ ပေႃးဝႃႈမႃးၶမ်ဝႆႉတီႈ သၺ်ႇၺႃႇၼၶၼ်ႇထႃႇၼႆႉ ၵႄႈယၢပ်ႇတႄႉတႄႉၼင်ႇၵဝ်ႇ။ လၢႆးၵႄႈမၼ်းၵေႃႈ ႁဵတ်းသင်ၼႆ မၢင်ၽဝ်ႇမၢင်ပွၵ်ႈ မၼ်းၼင်ႈပိုတ်းၼႆၵေႃႈ ပေႃႇၵမ်းလဵဝ် ယိင်ႈတူၺ်း ယိင်ႈယၵ်ႉ ယိင်ႈၸဵပ်း ယိင်ႈၶၢၼ်ၸႂ် ပေႃးပၢႆႈတူဝ်တႄႉ သိူဝ်းသႃႇၸႂ် ပေႃးမႃးဝႃႈယၵ်ႉဝူၼ်ႉတူၺ်းထႅင်ႈ ပဵၼ်ထႅင်ႈၼႆ ၵမ်ႈၼမ် ပေႃးဢၼ်ႁဝ်းၵျၢင်ႉတိုဝ်းၵမ်မႃးၼမ်ၼမ်ၼႆႉ ၸၢင်ႈပဵၼ် တႃႇမၼ်းတေပူၼ်ႉၼႆ လႆႈၵေႃႈဢမ်ႇငၢႆႈၼင်ႇၵဝ်ႇ။ ပေႃးဢမ်ႇမီးလွၵ်းလၢႆးတႃႇတေၵႄႈလိတ်ႈ မၼ်းၵေႃႈလႆႈဝႃႈ မၢင်ပွၵ်ႈၼႆႉ ၶမ်ဝႆႉပဵၼ် 3 ပီ 5 ပီ 10 ပီ 20 ပီၵေႃႈမီး။ ပေႃးဢမ်ႇၵႄႈထုၵ်ႇမဵဝ်းမၼ်းၵေႃႈ တူၺ်းယူႇတိၵ်းတိၵ်းၵေႃႈ ပေႃးႁဝ်းယၵ်ႉတူၺ်း ပေႃးမၼ်းႁႅင်းႁႅင်းမႃး သမ်ႉၵၢၼ်ႉပႅတ်ႈလႄႈ ယွၼ်ႇယၢၼ်းပႅတ်ႈလႄႈ သမ်ႉပဵၼ်ထိၼမိတ်ႉထ ငဝ်လပ်းပႅတ်ႈလႄႈ ယူႇယူႇ ပေႃးငဝ်လပ်းဢိမ်ႇမႃးၼႆ သမ်ႉ ၵႂႃႇယၵ်ႉၸွၵ်းတူၺ်းတုၵ်ႉၶ။ ပေႃးယူႇယူႇ ပေႃးမၼ်းႁႅင်းႁႅင်းႁႅင်းၶိုၼ်ႈၼႆ ၼႆသမ်ႉထွႆပႅတ်ႈလႄႈ မိူၼ်ၼင်ႇႁဝ်းၶုတ်းလိၼ်ၼႃႇ ၶုတ်းၶုတ်းၵႂႃႇယဝ်ႉ ပေႃးမၼ်း တိူဝ်ႉမၼ်းတႄႉၼႆ သမ်ႉၼႃႇမႃး ႁွင်ႉဝႃႈသတိၼမ်ၼႃႇၼၼ်ႉၼႃႇ။ ပေႃးၵႂႃႇတေႃႇသူႈၵပ်းမၼ်းတႄႉ ပေႃးမၼ်းႁႅင်းမႃး သမ်ႉပေႉမၼ်း သမ်ႉထွႆပွၵ်ႈ ယွၼ်ႇယၢၼ်းၵႂႃႇ။ မိူဝ်ႈၶဵင်ႇၵေႃႈၶဵင်ႇၵႂႃႇ ပဵၼ်သတိ၊ မိူဝ်ႈယွၼ်ႇယၢၼ်းၵႂႃႇ သမ်ႉပဵၼ်သမႃႇထိၼႆႉ မၼ်းယူႇၵၢင်ၵၢင်ၼၼ်ႉၼႃႇ။ မၢင်ၽဝ်ႇမၢင်ပွၵ်ႈ ပေႃးယူႇၵၢင်ၵၢင်ၼႆႉ မၼ်းသမ်ႉၸၼ်ႁိုဝ်ၵႂႃႇ တူၺ်းယူႇတိၵ်းတိၵ်း။ မၢင်ပွၵ်ႈ ပေႃးၸႂ်တေႃးသၵိူတ်ႇမႃး မိူဝ်ႈလႂ်ၵေႃႈ ထူပ်းၺႃးတီႈတီႈၼႆႉ တေႁဵတ်းႁိုဝ်ၼႆ ၶဝ်ႈၵေႃႈၸုင်တူၺ်းလူးၼႆ ပၢႆႈၸၢင်ႈၶဝ်ႈၸုင်ငၢၼ်းတူၺ်းလူးၼႆ ပေႃးႁႅင်းတႄႉ ႁႂ်ႈမၼ်းၵၢၼ်ႉမၼ်းၼင်ႇၵဝ်ႇ ႁႂ်ႈမၼ်းပေႉမၼ်း တႃႇမၼ်းတေယူႇၵၢင်ၵၢင် မၼ်းၶႂ်ႈယူႇ မၼ်းတိုၼ်းၸၼ်ၼႃႇ။ ပေႃးတၢင်းတႂ်ႈဢမ်ႇၸၼ်ၵေႃႈ တၢင်းၼိူဝ်ၸၼ်ၼႃႇ။ ၵေႃႈၼႆ ပေႃးယွၼ်ႇယၢၼ်းဢဝ်တၢင်းၼိူဝ်ၸၼ်ၼႃႇ တၢင်းၼိူဝ်ၸၼ်ၵေႃႈ ပဵၼ်ထိၼမိတ်ႉထ ၶႂ်ႈလပ်းငဝ်ႈႁွတ်ႈၼွၼ်း ၼႆႉ ၵမ်ႈၼမ်ၼႆႉ ၼၵ်ႉပတိပတ်ႉ ႁိုဝ်ဝႃႈ ပုၼ်ႈတႃႇၵူၼ်းၸၢင်ႈတိုၵ်းၵမ်ၼႆႉ တိတ်းၶမ်ဝႆႉၼႂ်းၼႆႉ ၼမ်ၼႃႇ ႁိုင်ၼႃႇ။ ၵမ်းၼႆႉ သင်ႇၶႃႇရၼ ၶၼ်ႇထႃႇ ၽိ တုၵ်ႉၶႃႇ။ သင်ႇၶႃႇရၼၼ်ႉ လႅၵ်ႈလၢႆႈၶၢႆႉဢွၵ်ႇတိၵ်းတိၵ်း။ သင်ႇၶႃႇရပၢႆးဝူၼ်ႉၼႆႉသင် ႁွင်ႉဝႃႈ ၸေႇတသိၵ်ႉၼၼ်ႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ သိုပ်ႇဢၼ်ၼိုင်ႈယဝ်ႉ ၸပ်းဢၼ်ၼိုင်ႈ၊ လွင်ႈၼိုင်ႈယဝ်ႉ ၸပ်းလွင်ႈၼိုင်ႈ၊ ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ မီးၼႆႉ။ ၵမ်းၼႆႉ သင်ႇၶႃႇရၼႂ်းပရမတ်ႉၼၼ်ႉၼႆႉ ႁၼ်သၽေႃးတီႈဢၼ်ယုၵ်ႉၼႃႇ ယုၵ်ႉထၢတ်ႈ ၼၢမ်ႇထၢတ်ႈ ယုၵ်ႉဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၸိူဝ်းၼႆႉ လႅၵ်ႈလၢႆႈၶၢႆႉယူႇ သိုပ်ႇပဵၼ်သိုပ်ႇလူႉယူႇ လႅၵ်ႈလၢႆႈၶၢႆႉယူႇ သိုပ်ႇပဵၼ်သိုပ်ႇလူႉယူႇၼႆ မၢင်ၽဝ်ႇမၢင်ပွၵ်ႈ ၶဝ်သမ်ႉထၢင်ႇဝႃႈ ႁဝ်းလႆႈမၵ်ႉလႆႈၽူဝ်ႇ ႁဝ်းလႆႈတြႃးယဝ်ႉၼႆ တွၼ်ႈၼၼ်ႉ မၼ်းပေႃႇမႃး ႁဝ်းယၢၵ်ႈဝႃႈလူႉၵႂႃႇၼႆ ဢၼ်ၼၼ်ႉၸႂ်ႈၼင်ႇၵဝ်ႇ။ ဢၼ်ၼၼ်ႉၵေႃႈ ပဵၼ်တူဝ်တုၵ်ႉၶသဵတ်ႈၸႃႇဢၼ်ၼိုင်ႈ။ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ သၺ်ႇၺႃႇၼၵ်ႉၶၼ်ႇထႃႇၼၼ်ႉၵေႃႈ ပဵၼ်တုၵ်ႉၶ။ ပေႃးဝႃႈမၼ်းပူၼ်ႉၼႂ်းသၺ်ႇၺႃႇၼၵ်ႉၶၼ်ႇထႃႇမႃးယဝ်ႉၼႆ မၼ်းသမ်ႉၶဝ်ႈမႃးၼႂ်းသင်ႇၶႃႇရၼၵ်ႉၶၼ်ႇထႃႇ လႅၵ်ႈလၢႆႈၶၢႆႉ သိုပ်ႇပဵၼ်သိုပ်ႇလူႉ သၽေႃးယုၵ်ႉထၢတ်ႈၼၢမ်ႇထၢတ်ႈ လိၼ်ၼမ်ႉလူမ်းၾႆးၼၼ်ႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ၼႆၶဝ်ႈမႃးၼႂ်းသင်ႇၶႃႇရၼၵ်ႉၶၼ်ႇထႃႇ။ ပေႃးယၢၵ်ႈၵႂႃႇၵမ်းလႂ်ၵေႃႈ လူႉလႃႈ လူႉဝႆႉ ပဵၼ်ၵႂႃႇ လႅၵ်ႈလၢႆႈၶၢႆႉၵႂႃႇၼႆ မိူဝ်ႈမၼ်းပဵၼ်ၸိူင်ႉၼၼ်ၸိုင်ၼႆ မၼ်းတေမီးဢႃႇရမ်ႇမၼ ဢႃႇယုင်ႇ ဢႃႇရူမ်းသွင်ပိူင်၊ မၼ်းတေမီး တေႃးမၼတ်ႉသဝေႇတၼႃႇ သေႃးမၼတ်ႉသဝေႇတၼႃႇ၊ တုၵ်ႉၶၶၢၼ်ၸႂ်တီႈသုတ်း သုၶသိူဝ်းသႃႇၸႂ်တီႈသုတ်းၼႆႉ။ ပေႃးဝႃႈၵႂႃႇယူႇၼႂ်းသုၶသိူဝ်းသႃႇၸႂ်တီႈသုတ်းၼႆႉ ႁဝ်းထၢင်ႇဝႃႈပဵၼ်ၼိပ်ႉပၢၼ်ႇ။ ၵေႃႈၼႆ ပေႃးတုၵ်ႉၶၶၢၼ်ၸႂ်ပေႃႇမႃး ႁႂ်ႈမၼ်းလိူဝ်ၸႂ် ၼႆႉ မၼ်းယူႇၼႂ်းသွင်ပိူင်ၼႃႇ။ ဢၼ်ၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ၸွင်ႇတေဝႃႈ ရုပ်ႈၶၼ်ႇထႃႇ ဝိၺ်ႇၺၢၼ်ႇၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇၼၼ်ႉ တီႈဢၼ်သၽေႃး တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉဢွၵ်ႇတိၵ်းတိၵ်းၼၼ်ႉ ၼၼ်ႉမၼ်းပဵၼ်တုၵ်ႉၶသဵတ်ႈၸႃႇ။ ၵေႃႈၼႆ သမုတယသဵတ်ႈၸႃႇၼၼ်ႉ သမ်ႉၵႂႃႇယိုတ်းမၵ်းမၼ်ႈဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၵဝ်တွင်းယူႇၼႆႉပဵၼ်ၵဝ် ဢၼ်မၼ်းလႅၵ်ႈလၢႆႈၶၢႆႉယူႇ ၽွင်းယၢမ်းလဵဝ်ၼႆႉ ၵဝ်ႁဵတ်းလႆႈ ဢၼ်ၼႆႉ ဢၼ်တေဢဝ်မႃးပဵၼ်ၶွင်မၼ်းၼႆႉ ႁွင်ႉဝႃႈႁိုဝ် ရူႇပၶၼ်ႇထႃႇ ပိ တုၵ်ႉၶႃႇ ဢတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ပိ တုၵ်ႉၶႃႇ ဢတ်ႉတႃႇ။ တေဢမ်ႇလႆႈဝႃႈၸိူင်ႉၼၼ်ယဝ်ႉ၊ တေလႆႈဝႃႈ ရူႇပၶၼ်ႇထႃႇ ပိ သုၶႃႇ ဢတ်ႉတႃႇ ၼႆယဝ်ႉ။ ဝိၺ်ႇၺႃႇၼၶၼ်ႇထႃႇ ပိ သုၶႃႇ ဢတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ပိ သုၶႃႇ ဢတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ပိ သုၶႃႇ ဢတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ပိ သုၶႃႇ ဢတ်ႉတႃႇ ၼႆ ပွင်ႇဝႃႈ ရုပ်ႈၶၼ်ႇထႃႇၼႆႉ ပဵၼ်ပျေႃႇပဵၼ်မူၼ်ႈၼႃႇ ၵဝ်ဢုပ်ႉပိူင်ႇလႆႈဢႃႈ။ ဝိၺ်ႇၺႃႇၼၶၼ်ႇထႃႇၼႆႉ ဢၼ်လီဢႃႈ ၵဝ်ဢုပ်ႉပိူင်ႇလႆႈဢႃႈ။ ဝေႇတၼႃႇၶၼ်ႇထႃႇၼႆႉ လီဢႃႈ ၵဝ်ဢုပ်ႉပိူင်ႇလႆႈဢႃႈ။ သၺ်ႇၺႃႇၼၶၼ်ႇထႃႇၼႆႉ လီဢႃႈ ၵဝ်ဢုပ်ႉပိူင်ႇလႆႈဢႃႈ။ သင်ႇၶႃႇရၼၶၼ်ႇထႃႇၼႆႉ လီဢႃႈ ၵဝ်ဢုပ်ႉပိူင်ႇလႆႈဢႃႈ။ ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶ။ တူဝ်ဢတ်ႉတ ၵႂႃႇယိုတ်းမၵ်းမၼ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉပဵၼ်မၼ်း၊ မၼ်းၼႆႉပဵၼ်ၶၼ်ႇထႃႇႁႃႈပိူင်၊ ၶၼ်ႇထႃႇႁႃႈပိူင်ၼႆႉ မၼ်းဢုပ်ႉပိူင်ႇလႆႈ။ ၼႆႉ တူဝ်ငဝ်ႈဢၵျွင်းတုၵ်ႉၶၼႆႉ ဢဝ်ၶၼ်ႇထႃႇႁႃႈပိူင်မႃးပဵၼ်ၶွင်မၼ်း။ ၼႆႉမၼ်းပဵၼ်တူဝ်သမုတယ ပဵၼ်ဢတ်ႉတငဝ်ႈ။ မိူၼ်ၼင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ ဢသုၶႃႇ၊ သပ်ႉပေႇ သင်ႇၶႃႇရႃႇ ဢတ်ႉတႃႇ။ ၼႆႉမၼ်းပဵၼ်ထုင်းၸၢမ်ႇၶွင်ဢတ်ႉတ။ ပေႃးဢမ်ႇၸႂ်ႈပဵၼ်ထုင်းၸၢမ်ႇၶွင်ဢတ်ႉတ မၼ်းပဵၼ်သၽေႃးထမ်ႇမ သၽေႃးထမ်းတႄႉတႄႉ ႁွင်ႉဢၼတ်ႉတသၽေႃးၼၼ်ႉ ၼႆႉႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ တီႈလႆႈဢဝ်မၵ်ႉတတ်းပႅတ်ႈၼႃႇ။ ပေႃးပွင်ႇမႃးၵမ်းလႂ်ၵေႃႈ ရူႇပၶၼ်ႇထႃႇ ပိ တုၵ်ႉၶႃႇ ဢၼတ်ႉတႃႇ၊ ရုပ်ႈၶၼ်ႇထႃႇၼႆႉပဵၼ်တုၵ်ႉၶသဵတ်ႈၸႃႇ။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ၊ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ မၼ်းပဵၼ်တုၵ်ႉၶ။ မိူဝ်ႈမၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ပေႃႇမႃးၼႆႉ ၸႂ်ႁူႉ ထၢတ်ႈႁူႉတူဝ်ၼၼ်ႉ ႁူႉၸဝ်ႈဝႃႈမၼ်းပဵၼ်တုၵ်ႉၶ။ ဢၼ်မၼ်းႁူႉဝႃႈပဵၼ်တုၵ်ႉၶၼၼ်ႉ မၼ်းဢုပ်ႉပိူင်ႇလႆႈ ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ပိ တုၵ်ႉၶႃႇ ဢၼတ်ႉတႃႇ။ ၸႂ်တီႈဢၼ်ၵႂႃႇႁူႉၸၵ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ႁၼ်ဝႃႈမၼ်းပဵၼ်တုၵ်ႉၶ။ မိူဝ်ႈမၼ်းႁၼ်ဝႃႈမၼ်းပဵၼ်တုၵ်ႉၶၼၼ်ႉ ဢဝ်ဢၼတ်ႉတတတ်း တီႈဢၼ်ဝႃႈမၼ်းႁၼ်မၼ်းပဵၼ်တုၵ်ႉၶ ဝႃႈပဵၼ်ဢၼတ်ႉတ ဢမ်ႇၸႂ်ႈၸႂ်ၵဝ်။ ဝေႇတၼႃႇၼၶၼ်ႇထႃႇ ပိ တုၵ်ႉၶႃႇ ဢၼတ်ႉတႃႇ။ ဝေႇတၼႃႇမၢင် တုၵ်ႉၶ သုၶ ဢုပဵၵ်ႉၶႃႇ တီႈမၼ်းပေႃႇမႃး တုၵ်ႉၶပေႃႇမႃးၵေႃႈ ဢမ်ႇၵူဝ်၊ သုၶပေႃႇမႃးၵေႃႈ ဢမ်ႇၸူမ်း၊ ပဵၵ်ႉၶႃႇပေႃႇမႃးၵေႃႈ ဢမ်ႇၶၢၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈ။ မိူဝ်ႈဢၼ်တုၵ်ႉၶ သုၶ ဢုပဵၵ်ႉၶႃႇပေႃႇမႃးၼၼ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးဢၼ်လႂ်တူဝ်လႂ်လႄႈ မၼ်းမၼ်ႈၵိုမ်းထႃႇဝရလႆႈလႄႈ မၼ်းၸင်ႇတေဝႃႈ မၼ်းပဵၼ်တုၵ်ႉၶ၊ ႁူႉဝႃႈမၼ်းပဵၼ်တုၵ်ႉၶ။ မိူဝ်ႈမၼ်းႁူႉဝႃႈမၼ်းပဵၼ်တုၵ်ႉၶၼၼ်ႉ ဢဝ်ဢၼတ်ႉတတတ်းပႅတ်ႈ တီႈဢၼ်ႁူႉဝႃႈမၼ်းပဵၼ်တုၵ်ႉၶဝႃႈ ဝေႇတၼႃႇၼၼ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ သၺ်ႇၺႃႇၼၵ်ႉၶၼ်ႇထႃႇပိ တုၵ်ႉၶႃႇ ဢၼတ်ႉတ။ သၺ်ႇၺႃႇတီႈမၼ်းတွင်းဝႆႉ မီးဝႆႉၵူႈၶိင်ႇ တီႈၶၢဝ်းယၢမ်း ဝေႇလႃႇၶၢဝ်းယၢမ်းလႂ်မႃးၼႆႉၵေႃႈ ၼၼ်ႉၼႃႇ မၼ်းပဵၼ်တုၵ်ႉၶ။ ယိင်ႈလဵၵ်ႉယိင်ႈၸဵပ်းၵေႃႈ ပဵၼ်တုၵ်ႉၶ ႁၼ်ၸႂ်။ မိူဝ်ႈဢၼ်သၺ်ႇၺႃႇၼၵ်ႉၶၼ်ႇထႃႇ ပေႃႇၵိူတ်ႇၶိုၼ်ႈမႃး တီႈဢၼ်မၼ်းမၢႆတွင်း မၵ်းမီႈဝႆႉၼၼ်ႉ မၢႆမီႈဝႆႉၼၼ်ႉ ပေႃးမၼ်းပေႃႇမႃးၼႆၵေႃႈ ၼၼ်ႉၼႃႇ မၼ်းပဵၼ်တုၵ်ႉၶ သၺ်ႇၺႃႇတူဝ်ၼႆႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သမ်ႉပေႃႇမႃးတီႈလႂ်ၵေႃႈ မိူဝ်ႈၼၼ်ႉၼႃႇ ၸႂ်တုၵ်ႉၶၵေႃႈ ၵိူတ်ႇမိူဝ်ႈၼၼ်ႉ။ ပေႃးဢၼ်ၸႂ်တုၵ်ႉၶ ၵိူတ်ႇမိူဝ်ႈၼၼ်ႉယဝ်ႉၼႆ ဢဝ်ဢၼတ်ႉတတတ်းပႅတ်ႈ တီႈဢၼ်ႁူႉဝႃႈ ၸႂ်တုၵ်ႉၶၼၼ်ႉ ပဵၼ်ဢၼတ်ႉတၵႂႃႇ။ ၵေႃႈလႆႈ သင်ႇၶႃႇရၼၵ်ႉၶၼ်ႇထႃႇပိ တုၵ်ႉၶႃႇ။ မိူဝ်ႈသင်ႇၶႃႇရ ပၢႆးဝူၼ်ႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈ ၵမ်းၼၵ်း ၵမ်းမဝ် ၵမ်းၶႅင် ၵမ်းမႆႈ ၵမ်းၸဵပ်း ၵမ်းၵႅၼ်ႇ ၸိူဝ်းၼႆႉ လႅၵ်ႈလၢႆႈၶၢႆႉၵႂႃႇတီႈၼႆႈ ပဵၼ်တုၵ်ႉၶ။ ႁၼ်ဝႃႈမၼ်းပဵၼ်တုၵ်ႉၶ။ မိူဝ်ႈႁူႉဝႃႈမၼ်းပဵၼ်တုၵ်ႉၶ ၸိူင်ႉၼၼ်ၸိုင်ၼႆႉ ဢဝ်ဢၼတ်ႉတတတ်းပႅတ်ႈ တီႈဢၼ်မၼ်းႁူႉဝႃႈပဵၼ်တုၵ်ႉၶၼၼ်ႉ။ မိူၼ်ၼင်ႇပေႃးတေဝႃႈတႄႉတႄႉၼႆၵေႃႈ ၶၼ်ႇထႃႇတင်းမူတ်းတင်းသဵင်ႈၼႆႉ ႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆၵူၺ်းၼင်ႇၵဝ်ႇ။ သင်ႇၶႃႇရတင်းမူတ်းတင်းသဵင်ႈၼၼ်ႉၼႆႉ မၼ်းပဵၼ်ပဵၼ်လုလု။ ၵွပ်ႈပိူဝ်ႈဝႃႈ သင်ႇၶႃႇရတင်းမူတ်းတင်းသဵင်ႈၼၼ်ႉ မၼ်းပဵၼ်ပဵၼ်လုလုလႄႈ ၸင်ႇလႆႈႁွင်ႉဝႃႈ သင်ႇၶႃႇရတင်းမူတ်းတင်းသဵင်ႈၼၼ်ႉ ပဵၼ်တုၵ်ႉၶ။ ၼႆႉမၼ်းပဵၼ်ၼႃႈတီႈပုၼ်ႈၽွၼ်းတႃႇ သင်ႇၶႃႇရ တီႈဢၼ်မၼ်းႁဵတ်းႁၢင်ႈသၢင်ႈပွင် ဢမ်ႇၼၼ်ၵေႃႈ ၶၼ်ႇထႃႇႁႃႈပိူင် တီႈဢၼ်မၼ်းႁဵတ်းႁၢင်ႈသၢင်ႈပွင် ပဵၼ်တုၵ်ႉၶၶၢၼ်ၸႂ်လူင်ၼၼ်ႉ ဢၼိၸ်ႉၸလႄႈတုၵ်ႉၶၼၼ်ႉ မၼ်းၵေႃႈႁဵတ်းၵၢၼ်ႁင်းမၼ်းယူႇ။ ၵူၺ်းၵႃႈ ဢၼ်ႁၼ်ၶဝ်ႈၵႂႃႇပဵၼ်သမႃႇတိ တီႈႁၼ်သၽေႃးၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇမၼ်ႈၵိုမ်းပဵၼ်တုၵ်ႉၶ။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈတီႈၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆႉ ၼႆႉႁႂ်ႈႁဝ်းဝၢင်း မိူၼ်ၼင်ႇၸိူင်ႉၼင်ႇၼႆ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ။ ၵမ်းၼႆႉ တူဝ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူးၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉၼႆၵေႃႈ မၼ်းၵေႃႈဢဝ်ဝႃႈ ၶၼ်ႇထႃႇႁႃႈပိူင်ၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ၶၼ်ႇထႃႇႁႃႈပိူင်၊ ၶၼ်ႇထႃႇႁႃႈပိူင်ၼႆႉမီးၵဝ်၊ ၵဝ်ၼႆႉမီးၶၼ်ႇထႃႇႁႃႈပိူင်။ ၼႂ်းတူဝ်သမုတယသဵတ်ႈၸႃႇ ငဝ်ႈဢၵျွင်းတုၵ်ႉၶ ႁွင်ႉဝႃႈဢတ်ႉတၼၼ်ႉ မၼ်းသမ်ႉဢဝ်ၶဝ်ႈသႂ်ႇႁေႃႁိူၼ်းမၼ်းတိၵ်းတိၵ်းဢႃႈ။ မိူၼ်ၼင်ႇႁိူၼ်းႁႃႈလင်ၼႆၵေႃႈ ဢဝ်ၶွင်ၼၵ်း ၶွင်ၵူႈၸိူဝ်ႉၵူႈလွင်ႈ ဢဝ်ၶဝ်ႈမႃးတိၵ်းတိၵ်း ၵႃႈႁိုဝ်ၵေႃႈဢမ်ႇပေႃးလႆႈ။ ႁဝ်းမႃးၸဵၼ်းၸႃးဝူၼ်ႉတူၺ်းလီလီ ႁိူၼ်းႁဝ်းၼိုင်ႈလင်ၼၼ်ႉ ႁိူၼ်းႁဝ်းၼိုင်ႈလင်ၼၼ်ႉၼႆႉ မိူဝ်ႈဢၼ်တိုၵ်ႉႁဵတ်းမႂ်ႇမႂ်ႇယူႇတႄႉၵေႃႈ ပၢင်ႇယူႇ။ ၵူၺ်းၵႃႈ ပေႃးႁဵတ်းႁိုင်ပဵၼ်ႁိုင်မႃးယဝ်ႉၼႆႉ ဢၼ်ၼႆႉၵေႃႈလူဝ်ႇသိုဝ်ႉသႂ်ႇ ဢၼ်ၼႃႈၵေႃႈလူဝ်ႇသိုဝ်ႉသႂ်ႇ တူႈဢၼ်ၼႆႉၵေႃႈဢမ်ႇမီး ၶူဝ်းဢၼ်ၼႆႉၵေႃႈဢမ်ႇမီး သိူဝ်ႈၽႃႈမဵဝ်းၼႆႉၵေႃႈဢမ်ႇမီးၼႆႉ ဢဝ်တေႃႉၶဝ်ႈသႂ်ႇ တေႃႉၶဝ်ႈသႂ်ႇတိၵ်းတိၵ်း ၵမ်းလိုၼ်းသုတ်းမႃးၼႆႉ သဵၼ်ႈတႃႈသၢႆတၢင်း ဢၼ်ႁဝ်းတေယၢင်ႈၵႂႃႇယၢင်ႈမႃးၼႆႉ ယင်းပေႃးၶႂ်ႈၵိပ်ႇၵႂႃႇမူတ်းယဝ်ႉ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ဢတ်ႉတ ဢၼ်ဝႃႈၼၼ်ႉ ငဝ်ႈဢၵျွင်းတုၵ်ႉၶၼၼ်ႉၼႆႉ မၼ်းသမ်ႉဢဝ်ၶွင် ၼိုင်ႈဢိတ်းၼိုင်ႈဢေႇသေတႃႉ ၶဝ်ႈမႃးၼႂ်းႁိူၼ်းတိၵ်းတိၵ်း။ မၼ်းတေႃႉၶဝ်ႈမႃးတိၵ်းတိၵ်း ၼၵ်းယဝ်ႉၼၵ်းထႅင်ႈ ဝိူဝ်ႇယဝ်ႉဝိူဝ်ႇထႅင်ႈ ႁႃမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈမီး။ ဢၼတ်ႉတၼႆႉႁႃႉ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼၼ်ႉ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ဢၼ်လႂ်တီႈမၼ်းမီးၼႆၵေႃႈ ဢဝ်တေႃႉဢွၵ်ႇတိၵ်းတိၵ်းဢႃႈ ႁႂ်ႈမၼ်းမီးယူႇၼႂ်းႁေႃၼႂ်းႁိူၼ်း ႁႂ်ႈမၼ်းမူတ်းသႂ်ဝႆႉယႃႉ ႁႂ်ႈမၼ်း မိူၼ်ၼင်ႇႁဝ်းၵႂႃႇပွတ်ႈသုၵ်ႈသီ မေႃႈတွင်းလႄႈသင် ယႃႇပေႁႂ်ႈၶၢၼ်မၼ်းၶိုၼ်ႈ ယႃႇပေႁႂ်ႈၶီႈမဵင်မၼ်းၶိုၼ်ႈၼၼ်ႉ မၼ်းမိူၼ်ၼင်ႇၼၼ်။ ပွတ်ႈသုၵ်ႈသီဢိတ်းၼိုင်ႈၵေႃႈ ယႃႇပေမၼ်းမီး မိူၼ်ၼင်ႇႁဝ်းလၢင်ႉဝၢၼ်ႇ လၢင်ႉမေႃႈလၢင်ႉၸၢၼ်ၼၼ်ႉၼႆႉ ပွတ်ႈပွတ်ႈသီသီ ထူဝ်းထူဝ်း တိၵ်းတိၵ်း ႁႂ်ႈမၼ်းမီးဢၼ်ၶွင်ႉဢၼ်ၶမ်။ ဢၼတ်ႉတၼၼ်ႉ ပွင်ႇဝႃႈ ဢဝ်ၶွင်တီႈဢၼ်မၼ်းၵိတ်ႇ ၶွင်တီႈမၼ်းၼၵ်းလူင် ၶွင်တီႈဢၼ်မၼ်းဝႆႉဝၢၵ်ႇဝၢၵ်ႇဝိူဝ်ႈဝိူဝ်ႈၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေမူတ်းသႂ်ၵႂႃႇၼၼ်ႉၼႆႉ တေႃႉဢွၵ်ႇတိၵ်းတိၵ်း ၼႆႉပဵၼ်ငဝ်ႈဢၵျွင်းသုၶ ႁွင်ႉဝႃႈပဵၼ်တူဝ်မၵ်ႉၵသဵတ်ႈၸႃႇ။ ပေႃးတေဝႃႈတႄႉတႄႉၼႆၵေႃႈ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ ဝႃႈၼင်ႇၼႆ။ လူမ်းႁႅင်းၼႆႉၵေႃႈ မိူၼ်ၼင်ႇႁိူၼ်းႁႃႈလင်ၼၼ်ႉၼႆႉ ပေႃးႁဝ်းဝႆႉဝၢင်းၸႂ်လီလီငၢမ်းငၢမ်းယဝ်ႉ ၶွင်တၢင်းၼႂ်းၵေႃႈ ဢဝ်ဢွၵ်ႇသဵင်ႈသဵင်ႈယဝ်ႉၼႆႉ ႁဝ်းဢမ်ႇၸႂ်တိတ်းၸပ်းၵပ်းႁွႆႈမၼ်းယဝ်ႉၼႆႉ ၶွင်တီႈမၼ်းၼၵ်းလူင်ၵေႃႈ ဢဝ်ဢွၵ်ႇ၊ ၶွင်မၼ်းၼၵ်းၼႆႉၵေႃႈ ဢဝ်ဢွၵ်ႇ၊ ဢိတ်းဢိတ်းၵေႃႈဢွၵ်ႇ၊ ၵၢင်ၵၢင်ၵေႃႈဢွၵ်ႇ၊ ၼမ်ၼမ်ၵေႃႈဢွၵ်ႇ။ မီးၼမ်ၵေႃႈ တုၵ်ႉၶၼမ်၊ မီးၵၢင်ၵၢင်ၵေႃႈ တုၵ်ႉၶတႃႇၵၢင်ၵၢင်၊ မီးၵႄႇၵႄႇၵေႃႈ တုၵ်ႉၶၵႄႇၵႄႇ။ ပေႃးဝႃႈမၼ်းဢမ်ႇမီးၼႆၵေႃႈ ဢမ်ႇမီးတၢင်းတုၵ်ႉၶ မိူၼ်ၼင်ႇဝႃႈၼၼ်ႉ။ ဢၼ်ၼႆႉ မၼ်းပဵၼ်ၼႃႈတီႈပုၼ်ႈၽွၼ်း တႃႇတေထူၵ်းဢွၵ်ႇယူႇတိၵ်းတိၵ်း။ ႁဵတ်ႇႁၢင်ႈငဝ်ႈဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ မိူၼ်ၼင်ႇလူမ်းႁႅင်း ပတ်ႉပတ်ႉထူင်းထူင်း ထူဝ်းထူဝ်းမႃးၼၼ်ႉၼႆႉ ဢီႈသင်ၵေႃႈ မၼ်းပူၼ်ႉလႆႈၼင်ႇၵဝ်ႇ၊ မၼ်းယူႇထႃႇဝရလႆႈၼင်ႇၵဝ်ႇ။ ပေႃးလူမ်းၽီ ႁုင်လူင် ပတ်ႉထူင်းမႃး တိူဝ်ႉသႂ်ႇႁိူၼ်းႁဝ်းယဝ်ႉ ပွင်ႇၵႂႃႇယဝ်ႉ လႅဝ်ၵႂႃႇယဝ်ႉ ပင်းၵႂႃႇယဝ်ႉၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ၸိူဝ်းၼႆႉ မၼ်းပေႃႇမႃးၵမ်းလႂ်ၵေႃႈ ဢမ်ႇတုမ်ႉတိူဝ်ႉၼႂ်းမၢၵ်ႇႁူဝ်ၸႂ်။ ၵွပ်ႈပိူဝ်ႈဝႃႈ ႁဝ်းႁူႉႁၼ်ထိုင် ပွင်ႇၸႅင်ႈလႅင်းၸႂ်ဝႃႈ မၼ်းၵေႃႈပဵၼ်သၽေႃးထၢတ်ႈလူမ်းၵူၺ်းၼင်ႇၵဝ်ႇ၊ မၼ်းဢမ်ႇၸႂ်ႈဝႃႈ တေၽတ်ႉထွင်ႉ ပုၼ်ႈတႃႇႁိူၼ်းႁဝ်းႁင်းၵူၺ်း၊ ႁိူၼ်းပိူၼ်ႈၵေႃႈ မၼ်းၵေႃႈပဵၼ်ၼင်ႇၼၼ်ၼင်ႇၵဝ်ႇ၊ ၵူၼ်းႁိမ်းႁွမ်းႁဝ်းၵေႃႈ ပဵၼ်ၼင်ႇၼၼ်ၼင်ႇၵဝ်ႇ။ ပေႃးမေႃဝႆႉဝၢင်းၸႂ်ၸိူင်ႉၼၼ်ၼၼ်ႉယဝ်ႉၸိုင်ၼႆ ႁဝ်းတေဢမ်ႇတုမ်ႉတိူဝ်ႉၼႂ်းမၢၵ်ႇႁူဝ်ၸႂ်။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆ ယုမ်ႇယမ်ဝႃႈ မၼ်းပဵၼ်ၶွင်ႁဝ်း၊ မၼ်းပတ်ႉမၼ်းထွင်ႉႁဝ်းယူႇၵေႃႉလဵဝ်ၵူၺ်း၊ ပိူၼ်ႈယင်းဢမ်ႇပဵၼ်သင်ၼႆၵေႃႈ ၼၼ်ႉၼႃႇ မၼ်းပဵၼ်တူဝ်တုၵ်ႉၶ။ ဢၼ်ၼႆႉ ႁဝ်းၽိုၵ်းဝၢင်းဝႆႉ ၽိုၵ်းပွႆႇဝႆႉ ၽိုၵ်းလၢင်ႉသုၵ်ႈသီဝႆႉ တင်ႈတႄႇတၢင်းၼႂ်း တေႃႇထိုင်ပေႃးပဵၼ်ႁိူၼ်းႁၢင်ႈပဝ်ႇဝႆႉၼႆၵေႃႈ မၼ်းၶႂ်ႈပတ်ႉၶႂ်ႈထွင်ႉၶႂ်ႈထူဝ်းၸိူဝ်းၵေႃႈ ပွႆႇမၼ်းၼႃႇ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ သၽေႃးတီႈဢၼ်လူမ်းၽတ်ႉလူမ်းပဝ်ႇ လူမ်းႁႅင်းယူႇၸိူင်ႉၼၼ်ၼၼ်ႉ မၼ်းပဵၼ်သၽေႃးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၸိူဝ်းၼႆႉ မၼ်းပေႃႇမႃးၵမ်းလႂ်ၵေႃႈ ႁဝ်းမေႃဝႆႉဝၢင်းၸႂ်ဝႃႈ ဢၼ်ၼႆႉမၼ်းပဵၼ်ထၢတ်ႈလူမ်း ဢုပ်ႉပိူင်ႇၽွင်းငမ်းဢမ်ႇလႆႈ ပဵၼ်ဢၼတ်ႉတၼႆႉ။ ၼႆႉၶေႃႈတီႈၼိုင်ႈ။ ၾႆးလုၵ်ႉၼႆႉ ၾႆးလုၵ်ႉ ၾႆးမႆႈ ၾႆးႁွၼ်ႉၼႆႉ မိူၼ်မၼ်းယင်းတိုၵ်ႉလုၵ်ႉယူႇ ၼႂ်းသၽေႃးထၢတ်ႈၾႆးၼၼ်ႉၼႆၵေႃႈ မႆႈဢေႃႈ ၵတ်းဢေႃႈ၊ ပေႃးၵတ်းၵေႃႈ ပေႃးတၢၼ်ႇၼမ်ႉၶႅင်၊ ပေႃးမႆႈၵေႃႈ ပေႃးလိူတ်ႇၵႂႃႇ တင်းၼိူဝ်ႉတင်းတူဝ်။ မိူဝ်ႈၼၼ်ႉမၼ်း မိူဝ်ႈမၼ်းယင်းတိုၵ်ႉမႆႈမႆႈလုၵ်ႉလုၵ်ႉယူႇ၊ မိူဝ်ႈတိုၵ်ႉမႆႈမႆႈလုၵ်ႉလုၵ်ႉ မိူဝ်ႈလုၵ်ႉလုၵ်ႉမႆႈမႆႈယဝ်ႉၼႆ ပေႃးၵတ်းဝႆႉယူႇၼၼ်ႉၼႆသင်၊ ပေႃးဝႃႈမၼ်းမႆႈၵႂႃႇ ပဵဝ်ၾႆးမၼ်းၽဝ်မူတ်းၵႂႃႇသဵင်ႈသဵင်ႈယဝ်ႉၼႆၵေႃႈ ဢၼ်မႆႈၼၼ်ႉၼႆၵေႃႈ မၼ်းၵေႃႈယဵၼ်ပဵၼ်ဢၼ်ဢုၼ်ႇပႅတ်ႈ။ ဢၼ်ၵတ်းၼၼ်ႉၼႆၵေႃႈ မၼ်းၵေႃႈယဵၼ်ပဵၼ်ဢၼ်ၼၢဝ်ပႅတ်ႈလႄႈသင်။ ၼႆၵေႃႈ မၼ်းပဵၼ်ၶွင်ၵူႈၵၼ်ၼႃႇ။ ပေႃးမီးၼၢဝ်ၵေႃႈမီးဢုၼ်ႇ၊ ပေႃးမၼ်းၼၢဝ်ၼၢဝ် ပေႃးႁဝ်းႁူမ်ႇၽႃႈႁူမ်ႇလူး မၼ်းၵေႃႈဢုၼ်ႇ။ ပေႃးဝႃႈမၼ်းမႆႈယဝ်ႉၵေႃႈမီးၵတ်းၼႆႉ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ၼႆႉ သၽေႃးထၢတ်ႈၾႆး တီႈဢၼ်မၼ်းမႃးတုမ်ႉတိူဝ်ႉၼၼ်ႉၼႆၵေႃႈ ႁိူၼ်းႁဝ်းမီးၸိူင်ႉၼင်ႇႁိုဝ်ၵေႃႈ ႁဝ်းၵေႃႈဢမ်ႇတုမ်ႉတိူဝ်ႉၼႂ်းမၢၵ်ႇႁူဝ်ၸႂ် ဢမ်ႇတုမ်ႉတိူဝ်ႉၸႂ်။ ဢမ်ႇၸႂ်ႈဝႃႈမၼ်းပဵၼ်ႁိူၼ်းႁဝ်းႁင်းၵူၺ်း၊ ႁိူၼ်းပိူၼ်ႈၵေႃႈပဵၼ်ယူႇၼင်ႇၵဝ်ႇ။ တီႈဢၼ်မၼ်းပေႃႇမႃးၼႂ်းႁိူၼ်းႁဝ်းၼၼ်ႉ ႁဝ်းဝႃႈႁိူၼ်းဝိၺ်ႇၺၢၼ်ႇၼၶၼ်ႇၼၼ်ႉ ပေႃးမၼ်းပေႃႇမႃးၼႂ်းသၽေႃးထၢတ်ႈ လၢႆသဵၼ်ႈ ဢၼ်တီႈမၼ်းပေႃႇမႃးၼႂ်းႁိူၼ်းႁႃႈလင်ၼၼ်ႉ ထၢတ်ႈၾႆးပေႃႇမႃး သၽေႃးမၼ်းပဵၼ်ႁွၼ်ႉမႆႈၵတ်းၼၢဝ် လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼႆႉ သၽေႃးလိၼ်ၼၼ်ႉၼႆၵေႃႈ မၼ်းမီးသၽေႃးၼၵ်း သၽေႃးၶႅင်။ မိူဝ်ႈမၼ်းယင်းတိုၵ်ႉတင်ႈယူႇၼၼ်ႉၼႆၵေႃႈ ဢမ်ႇဝႃႈၼမ်ႉလိၼ် ဢမ်ႇဝႃႈလိၼ်ဝႃႈ ဢမ်ႇဝႃႈပဵၼ်ၽိရမဵတ်ႉ ဢမ်ႇဝႃႈတူၼ်ႈမႆႉတူၼ်ႈတွၵ်ႇ ဢမ်ႇဝႃႈဢၼ်ဢဝ်ႁိူၼ်းႁဵတ်းမႆႉ ဢဝ်ႁိူၼ်းႁဵတ်းပုၼ် ဢဝ်ႁိူၼ်းႁဵတ်းလိၼ်ၼၼ်ႉ မိူဝ်ႈမၼ်းယင်းတိုၵ်ႉၵေႃႇၵိူတ်ႇပဵၼ်တူဝ်ယူႇၼၼ်ႉၼႆၵေႃႈ မၼ်းၵေႃႈၼၵ်းဝႆႉ။ ပေႃးႁဝ်းၵႂႃႇယုင်ႈၵေႃႈ ဢမ်ႇပေႉၼင်ႇၵဝ်ႇ၊ ႁဝ်းၸဵၼ်ႇၸႃးဝူၼ်ႉတူၺ်းလီလီ ႁိူၼ်းပဵၼ်လင် တႃႇႁဝ်းတေယုင်ႈပေႉၼႆႉ ဢမ်ႇပေႉလႆႈၼင်ႇၵဝ်ႇ။ မၼ်းၼၵ်းဝႆႉ၊ ပေႃးႁဝ်းၵႂႃႇဢဝ်မိုဝ်းယုပ်ႉဝႆႉၵေႃႈ ၶႅင်ဝႆႉၼင်ႇၼၼ်ၼင်ႇၵဝ်ႇ။ ၵမ်းၼႆႉ ပေႃးယူႇယူႇ ထိုင်ၶိင်ႇၶၢဝ်းယၢမ်းမၼ်း ဢႃႇယုဢသၢၵ်ႈမၼ်း မူတ်းသဵင်ႈၵႂႃႇယဝ်ႉၼႆႉ ႁွင်ႉဝႃႈလိၼ်ၶႅမ်ႈ။ ပေႃးမၼ်းၺႃးလူမ်းထွင်ႇ ၾႆးလုၵ်ႉယဝ်ႉၵေႃႈ လိၼ်ၶႅမ်ႈ။ ပေႃးဝႃႈမၼ်းလူႉပင်းၵူၼ်ႇၵႂႃႇယဝ်ႉၼႆၵေႃႈ ဢၼ်ၼၵ်းၼၼ်ႉ မၼ်းယဵၼ်းပဵၼ်ဢၼ်ဝဝ်ပႅတ်ႈ။ ဢၼ်ၶႅင်ၼၼ်ႉ ယဵၼ်းပဵၼ်ဢၼ်ဢူၼ်ႈပႅတ်ႈ ၼၼ်ႉၼႃႇ။ ပေႃးဝႃႈမၼ်းၼၵ်းယဝ်ႉၼႆၵေႃႈ မၼ်းတေဝဝ်ပႅတ်ႈ။ မၼ်းဝဝ်ၸိူင်ႉႁိုဝ်လႃႇ။ မိူၼ်ၼင်ႇႁဝ်းႁဵတ်းႁိူၼ်းမႆႉ ႁိူၼ်းဢုတ်ႇ ႁိူၼ်းၽိရမိတ်ႉၼၼ်ႉလႄႈသင် ႁိူၼ်းလဵၵ်းၼၼ်ႉလႄႈသင် ပေႃးဝႃႈမၼ်းလူႉၵူၼ်ႇပင်းၵႂႃႇယဝ်ႉၼႆၵေႃႈ ပေႃးႁဝ်းၵႂႃႇယၢပ်ႇတူၺ်းၼႆၵေႃႈ ႁဝ်းၵႂႃႇဢဝ်မႃးယူႇၼႂ်းဢွင်မိုဝ်းႁဝ်းၵေႃႈလႆႈၼႃႇ ပွင်ႇဝႃႈမၼ်းဝဝ်။ တီႈဢၼ်မၼ်းၼၵ်းၼၵ်းဝႆႉၼၼ်ႉၵေႃႈ မၼ်းတေယဵၼ်းပဵၼ်ၶွင်ဝဝ်ပႅတ်ႈ။ တီႈ တီႈဢၼ်မၼ်းၶႅင်ၶႅင်ၼၼ်ႉၼႆၵေႃႈ မၼ်းတေယဵၼ်းပဵၼ်ၶွင်ဢွၼ်ႇပႅတ်ႈ။ ပေႃးဝႃႈမူၵ်ႇ မူတ်ႉသႆႉ ပူၵ်ႇသႆႉ ပေႃးဝႃႈပဵၼ်ႁိူၼ်းမႆႉၵေႃႈ ႁဝ်းဝႃႈ ပေႃးဝႃႈပဵၼ်ႁိူၼ်းဢုတ်ႇ ႁိူၼ်းၽိရမဵတ်ႉ ႁိူၼ်းလိၼ်ၸိူဝ်းၼႆႉ ပေႃးဝႃႈမၼ်းၵူၼ်ႇပင်းၵႂႃႇယဝ်ႉၼႆၵေႃႈ မၼ်းၵေႃႈ ဢွၼ်ႇပႅတ်ႈသဵင်ႈသဵင်ႈဢႃႈ၊ မၼ်းဢမ်ႇၶႅင်ဢႃႈဝႃႈ၊ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ႁဝ်းၵေႃႈတေလႆႈၸုၼ်ႉသဵင်ႈသဵင်ႈ၊ ဢမ်ႇဝႃႈႁိူၼ်းပိူၼ်ႈႁိူၼ်းႁဝ်း မိူၼ်ၵၼ်သဵင်ႈသဵင်ႈ။ ပေႃးဝႃႈမၼ်းမီး ပဵၼ်ၵေႃႈမီးလူႉ၊ မီးၵိူတ်ႇၵေႃႈမီးလပ်း၊ မီးၼၵ်းၵေႃႈမီးဝဝ်၊ မီးၶႅင်ၵေႃႈမီးဢွၼ်ႇ။ ၼႆႉမၼ်းပဵၼ်သၽေႃးပထဝီထၢတ်ႈ လိၼ်ၶႅမ်ႉ ၼမ်ႉႁႅင်ႈၵမ်းၼႆႉ။ ၼႂ်းသၽေႃးၼမ်ႉႁႅင်ႈၼၼ်ႉ မိူဝ်ႈဢၼ်မၼ်းပႆႇလူႉပႆႇပင်းတိူဝ်ႉၼၼ်ႉၼႆ ၸိုမ်းဝႆႉ ၸပ်းဝႆႉ ပဵၼ်ဝႆႉၸိူင်ႉၼၼ်။ မိူဝ်ႈဢၼ်မၼ်းၸိုမ်းယူႇ ၸပ်းယူႇ ပဵၼ်ယူႇၸိူင်ႉၼၼ်ၼၼ်ႉၼႆ ပေႃးႁဝ်းဢမ်ႇတုမ်ႉတိူဝ်ႉၼႂ်းမၢၵ်ႇႁူဝ်ၸႂ်ၵေႃႈ ပိူဝ်ႈဝႃႈႁဝ်းတေႃႉၶွင်ဢၼ်လီတၢင်းၼႂ်းဢွၵ်ႇသဵင်ႈသဵင်ႈယဝ်ႉ။ တႃႇဢၼ်ႁဝ်းလီၸႂ် တိတ်းၸႂ် ၸပ်းၸႂ်ၵပ်းၼၼ်ႉၵေႃႈ ဢမ်ႇမီးယဝ်ႉ။ ၵမ်းၼႆႉ ယူႇယူႇ ပေႃးႁဝ်းဝူၼ်ႉဢီႈသင် မၼ်းပေႃႇၵိူတ်ႇၶိုၼ်ႈမႃးၵေႃႈယဝ်ႉ။ ၼႂ်းသၽေႃးတီႈဢၼ်မၼ်းတေပေႃႇၵိူတ်ႇၶိုၼ်ႈမႃး ၼမ်ႉလူင်ၼမ်ႉႁႅင်း လုၵ်ႉမႃးတၢၼ်ႇႁိုဝ်ၵေႃႈ ႁဝ်းမေႃဝႆႉဝၢင်းၸႂ် ႁဝ်းဢမ်ႇသေလၢႆယဝ်ႉ။ လွင်ႈၶၼ်ႇထႃႇႁႃႈပိူင် လွင်ႈမၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉၵေႃႈ ထၢတ်ႈလိၼ်ၼၼ်ႉၵေႃႈ ဢေႃႈ ၼၼ်ႉၵေႃႈပဵၼ်သၽေႃးထၢတ်ႈလိၼ်ၵူၺ်း ဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ။ ၵမ်းၼႆႉ ပေႃးမႃးသၽေႃးထၢတ်ႈၼမ်ႉႁႅင်ႈၼႆၵေႃႈ ၼင်ႇၼၼ်ၼင်ႇၵဝ်ႇ။ ယိူၼ်ႉတေႃႇထိုင်လူမ်းႁႅင်း ပေႃးသုတ်းၵႂႃႇ ပေႃးလူမ်းႁႅင်းသုတ်းၵႂႃႇၵေႃႈ ဢမ်ႇမီးဢႃႈ သုတ်းယဝ်ႉ။ လူမ်းႁႅင်းသုတ်းယဝ်ႉၵေႃႈ သႃႇယဝ်ႉ ထၢတ်ႈလူမ်းပဵၼ်ဢၼတ်ႉတ။ ၾႆးလုၵ်ႉ ၾႆးမၼ်းႁွၼ်ႉ မၼ်းမႆႈမႃးၼႆၵေႃႈ မႆႈယဝ်ႉ တေႃႇထိုင်ပေႃးၵတ်းၵႂႃႇ ယဵၼ်ယဝ်ႉ တေႃႇထိုင်ပေႃး ၼၢဝ်ယဝ်ႉ ပေႃးတေႃႇထိုင်ပေႃးဢုၼ်ႇၵႂႃႇ ၼႆႉပဵၼ်ၶွင်ၵူႈၵပ်းၵၼ်။ ၼၼ်ႉၵေႃႈ မၼ်းသႃႇၸႂ်ယဝ်ႉ။ ပေႃးႁဝ်းယွၼ်ႉဝူၼ်ႉဝၢင်းလႆႈသၽေႃး ဢၼ်ၸဵပ်းၵႅၼ်ႇတူင်ႉတေႃႇၼႂ်းသၢၼ် ပဵၼ်ထၢတ်ႈလူမ်း ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ် ပဵၼ်ထၢတ်ႈၾႆး ဢၼ်ၼၵ်း ဢၼ်ဝဝ် ၼၵ်းပဵၼ်တုၵ်ႉၶ ၵႅၼ်ႇပဵၼ်တုၵ်ႉၶ ပေႃးဝဝ်ဢူၼ်ႈၵႂႃႇၵေႃႈ သိူဝ်းသႃႇၸႂ် မၼ်းသုတ်းယဝ်ႉၼႆၵေႃႈ ၼၼ်ႉပဵၼ်သၽေႃးထၢတ်ႈလိၼ် ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ၵမ်းၼႆႉ မႃးထၢတ်ႈၼမ်ႉၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈဢၼ်ဢဝ်ၼမ်ႉၶိုၵ်ႉၸေႈဝႆႉ ႁိုင်ပဵၼ်ႁိုင် ၼၢၼ်းပဵၼ်ၼၢၼ်းမႃးယဝ်ႉၼၼ်ႉ ၼႂ်းသၽေႃးထၢတ်ႈၼမ်ႉ မိူဝ်ႈဢၼ်မၼ်းယင်းပႆႇၼမ်ႉၶိုၵ်ႉၼမ်ႉၸေႈတူဝ်ၼၼ်ႉ မၼ်းၵေႃႈယင်းတိုၵ်ႉၸိုမ်းယူႇ၊ မၼ်းယင်းၵေႃႈတိုၵ်ႉၸပ်းယူႇ၊ မၼ်းၵေႃႈယင်းတိုၵ်ႉပဵၼ်ယူႇ။ ၵမ်းၼႆႉ ပေႃးယူႇယူႇ ၼမ်ႉမၼ်းၶိုၵ်ႉႁိုင် ၶၢဝ်းယၢမ်းမႃးႁိုင်ယဝ်ႉၼႆၵေႃႈ မၼ်းၵေႃႈယွတ်ႇ၊ မၼ်းၸိုမ်းယဝ်ႉၵေႃႈယွတ်ႇ၊ မၼ်းၸပ်းယဝ်ႉၵေႃႈယၢႆႈ၊ မၼ်းပဵၼ်ယဝ်ႉၵေႃႈလူႉၵႂႃႇ။ ၼႂ်းသၽေႃးမၼ်း ပေႃးမီးတၢင်းယိူၼ်ႉဢူတ်းၵၼ်ႈလႆႈၼႃႇ သၽေႃးထၢတ်ႈၼမ်ႉၼၼ်ႉၵေႃႈ မၼ်းယူႇထႃႇဝရ မၼ်ႈၶိုမ်းၼင်ႇၵဝ်ႇ။ မၼ်းပဵၼ်ယူႇသေတႃႉၵေႃႈ မၼ်းလူႉယူႇ၊ မၼ်းၸပ်းယူႇသေတႃႉၼႆၵေႃႈ မၼ်းယၢႆႈယူႇ၊ မၼ်းၸိုမ်းယူႇသေတႃႉၼႆၵေႃႈ မၼ်းတိုၼ်းယွတ်ႇယူႇ။ ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆး တႄႉပေႃးမၼ်းပေႃႇမႃးၵမ်းလႂ်ၵေႃႈ ၼႆႉႁဝ်းပေႃးမေႃဝႆႉဝၢင်းၸႂ်ယဝ်ႉၼႆၵေႃႈ မိူၼ်ၼင်ႇႁဝ်းလၢင်ႉသုၵ်ႈသီတၢင်းၼႂ်း ဢမ်ႇၵႃးယဝ်ႉၼႆ ႁိူၼ်းတီႈဢၼ်ႁဝ်းလုမ်းလႃး မိူၼ်ၼင်ႇပဵၼ်ႁိူၼ်းႁၢင်ႈဢဝ်ၼၼ်ႉၼႆၵေႃႈ ႁဝ်းၵေႃႈပွႆႇၽႃႈလႆႈသဵင်ႈသဵင်ႈ။ ႁၼ်သၽေႃးတီႈဢၼ်မၼ်းပဵၼ်ရုပ်ႈထၢတ်ႈ ၼၢမ်းထၢတ်ႈ ဝေႇတၼႃႇထၢတ်ႈ သၺ်ႇၺႃႇထၢတ်ႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ၶၼ်ႇထႃႇႁႃႈပိူင်ၼၼ်ႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၶၼ်ႇထႃႇႁႃႈပိူင်ၼၼ်ႉ မၼ်းပဵၼ်ဢၼတ်ႉတ ၼႆႉႁဝ်းၽိုၵ်းတႃႇတေဢဝ်ဢွၵ်ႇ။ ၵွပ်ႈပိူဝ်ႈဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဢၼတ်ႉတၼၼ်ႉ မၼ်းတေဢဝ်ၶွင်ၼၵ်းတင်းၼႂ်းႁေႃၼႂ်းႁိူၼ်းဢွၵ်ႇသဵင်ႈသဵင်ႈယဝ်ႉ ဢမ်ႇၵႃးၼႆႉ သမ်ႉၸုၼ်ႉပႃးႁိူၼ်းမၼ်းၵွၼ်ႇ။ ဢၼ်ၼႆႉ ၸွင်ႇတီႈပိူၼ်ႈဝႃႈ ပေႃးလပ်းရုပ်ႈလႆႈၵေႃႈ ပဵၼ်ရူႇပ။ ပေႃးလပ်းလႆႈၼၢမ်ႇလႆႈၵေႃႈ ပဵၼ်ဢရူႇပၼႆႉ၊ ပေႃးလပ်းၶၼ်ႇထႃႇလႆႈၼႆႉၵေႃႈ ပဵၼ်ဢရိယ။ ၼႃႈတီႈပုၼ်ႈၽွၼ်း ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉၼႆႉ ႁဝ်းတေလႆႈလပ်းၶၼ်ႇထႃႇ။ ပေႃးလပ်းၶၼ်ႇထႃႇလႆႈယဝ်ႉၵေႃႈ ႁဝ်းတေသိူဝ်းသႃႇၸႂ်။ ပေႃးႁဝ်းဢမ်ႇပႆႇလပ်းၶၼ်ႇထႃႇလႆႈယဝ်ႉၼႆၵေႃႈ ႁဝ်းၵေႃႈၵုမ်ႇၵႃႈလူင်တူဝ်လိုမ်းၶိင်း ယူႇၼႂ်းၵႂၢမ်းပမႃႇတလူင်လိုမ်း ၸႂ်တိတ်းၸႂ်ႁွႆႈ ၼႂ်းႁေႃႁိူၼ်းၸိူဝ်းၼၼ်ႉ၊ ၸႂ်တိတ်းၸႂ်ႁွႆႈ တီႈယူႇတီႈသဝ်း၊ ၸႂ်တိတ်းၸႂ်ႁွႆႈ တီႈဢၼ်ၶူဝ်းၸႂ်ႉၶူဝ်းသွႆၶွင်ႁဝ်း တီႈဢၼ်မီးဝႆႉတင်းၼမ်ၼၼ်ႉၼႆႉ ႁဝ်းတေၸႂ်တိတ်းၸႂ်ထူင်ႇ ၸႂ်ၸပ်းၸႂ်ၵပ်းမၼ်းယူႇ မေႃၽႃႈမေႃဝၢင်းဢီႈပွၵ်ႈ။ ၼႆႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းဢမ်ႇဢဝ်တေႃႉဢွၵ်ႇတိၵ်းတိၵ်း၊ ၵွပ်ႈပိူဝ်ႈဝႃႈ ဢတ်ႉတသမ်ႉတေႃႉၶဝ်ႈ ဢၼတ်ႉတၼႆႉသမ်ႉတေႃႉဢွၵ်ႇ မၼ်းမိူၼ်ၵၼ်ၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတတေႃႉဢဝ်ၶူဝ်းၶွင်ၵူႈၸိူဝ်ႉၵူႈလွင်ႈ ၶဝ်ႈမႃးၼႂ်းႁေႃၼႂ်းႁိူၼ်း မိူဝ်ႈယဝ်ႉမိူဝ်ႈသုတ်း မိူဝ်ႈမီး မိူဝ်ႈသဵင်မၼ်းမီး ႁူးၶဝ်ႈၵေႃႈ မီးပဵၼ်ႁႃႈႁူၵ်းႁူး၊ ႁူးဢွၵ်ႇၵေႃႈ မီးပဵၼ်ႁႃႈႁူၵ်းႁူးၼႆႉ ၶဝ်ႈယဝ်ႉဢွၵ်ႇ ၶဝ်ႈယဝ်ႉဢွၵ်ႇ တိၵ်းတိၵ်း။ ၵူၺ်းၵႃႈ ၵမ်ႈၼမ်တႄႉ မၼ်းဢဝ်ၶဝ်ႈမႃးၵူၺ်းၼင်ႇၵဝ်ႇ၊ တႃႇဢၼ်တေဢဝ်ဢွၵ်ႇၼႆႉ မၼ်းဢမ်ႇပေႃးၶႂ်ႈမီးၼင်ႇၵဝ်ႇ။ မၼ်းဢဝ်ၶဝ်ႈမႃး ၽၵ်းတူမၼ်းၵေႃႈၼမ်၊ ဢၼ်ၵဵပ်းမၼ်းဝႆႉၵေႃႈ ၵႂႃႇတၢင်းလႂ်ၵေႃႈ ပေႃးဢမ်ႇၸၢင်ႈၵႂႃႇ ၵႂႃႇပႆပႆမႃးမႃးလႄႈ ဢၼ်ၼႆႉ ႁဝ်းယႃႇဝူၼ်ႉတူၺ်း တီႈဢၼ်ပိူၼ်ႈၶၢႆၶူဝ်းၶၢႆလဵင်းၼၼ်ႉ။ ယူႇတၢင်းလႂ် ဝႆႉတၢင်းလႂ်ၵေႃႈ ပေႃးၸွတ်ႇပေႃးၸေးသဵင်ႈမူတ်းဢႃႈ။ ႁႃသဵၼ်ႈတႃႈသၢႆတၢင်း တႃႇတေၵႂႃႇၵႂႃႇပႆပႆမႃးမႃး တႃႇတေၼွၼ်း တီႈလိုဝ်ႈတီႈသဝ်း တီႈႁပ်ႉၶႅၵ်ႇၵေႃႈ ပေႃးဢမ်ႇမီးၼင်ႇၵဝ်ႇ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ၼႂ်းလူၵ်ႈလေႃးၵ ႁွင်ႉဝႃႈ ဢတ်ႉတၼႆႉ ႁွမ်ၸူႉ ဢဝ်မႃးဝႆႉၼႂ်းႁေႃၼႂ်းႁိူၼ်း၊ ဢၼတ်ႉတသမ်ႉ ဢဝ်ပၢႆႈဢဝ်ဢွၵ်ႇသဵင်ႈသဵင်ႈ။ ဢီႈပီႈ မၼ်းမႃးၵိတ်ႇၶွင်ႈၼႂ်းႁေႃၼႂ်းႁိူၼ်း ႁႂ်ႈမၼ်းၵႂႃႇၵႂႃႇလူမ်လူမ်ငၢႆႈငၢႆႈ၊ တူဝ်ၵေႃႈဝဝ် ၸႂ်ၵေႃႈဝဝ်။ တူဝ်ဢမ်ႇၼၵ်း ၸႂ်ဢမ်ႇၼၵ်း ယူႇၵၢင်ၵၢင်။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃး ၼႂ်းတူဝ်ႁဝ်းၵေႃႈလီ မႃးၼႂ်းၸႂ်ႁဝ်းၼၼ်ႉၵေႃႈလီၼႆ ဢၼ်ၼႆႉ ႁႂ်ႈႁဝ်းပေႃးမေႃဝၢင်းပဵၼ် ဢၼတ်ႉတသၽေႃးလႆႈ။ ၵွပ်ႈပိူဝ်ႈဝႃႈ ဢၼ်ဝႃႈတီႈဢၼ်လႂ် ဢမ်ႇပဵၼ်ထမ်းၼႆႉ ဢမ်ႇမီးၼႆ။ ပေႃးႁဝ်းဢဝ်မေႃမႃးဝူၼ်ႉ ၼႂ်းၶၼ်ႇထႃႇႁႃႈပိူင် ၼႂ်းၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဢၼ်တီႈဝႃႈ မၼ်းဢမ်ႇၸႂ်ႈထမ်ႇမတြႃးၼႆႉ ဢမ်ႇမီးဢၼ်။ ပေႃးႁဝ်းဢဝ်မေႃၸႂ်ႉၼႆၵေႃႈ ဢၼ်လႂ်ၵေႃႈ မၼ်းပဵၼ်ထမ်ႇမတြႃးသဵင်ႈသဵင်ႈ။ တီႈဢၼ်ႁဝ်းၵူႈၵေႃႉၼႆႉ ၶတ်းၸႂ်ၵျၢင်ႉတိုဝ်းၵမ် ပတိပတ်ႉၵၼ်ၼၼ်ႉၼႆၵေႃႈ ႁႂ်ႈႁဝ်းပွင်ႇၸႂ်ဝႃႈ ၶွင်တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢၼ်တီႈဝႃႈ ပွႆႇဝၢင်း ဢမ်ႇယိုတ်း ဢမ်ႇၸပ်း ဢမ်ႇတိတ်း ဢမ်ႇထူင်ႇ ဢၼ်လႂ်သေဢၼ် ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ႁဝ်းတေလႆႈဝၢင်းပႅတ်ႈသဵင်ႈသဵင်ႈ။ ပေႃးၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်ၵေႃႈ ၵဵပ်းၶဝ်ႈမႃးယူႇတိၵ်းတိၵ်း။ ဝူၼ်ႉလွင်ႈဢၼ်လႂ်သေၵေႃႈယဝ်ႉယႃႇ ႁဝ်းၵဵပ်းၶဝ်ႈမႃးယူႇတိၵ်းတိၵ်း ႁွမ်ၸူႉတိၵ်းတိၵ်း မီးၼမ်တုၵ်ႉၶၼမ် မီးၵေႇတုၵ်ႉၶၶေႇ ပေႃးဢမ်ႇမီးၵေႃႈ ဢမ်ႇမီးတၢင်းတုၵ်ႉၶ။ ဢၼ်တီႈဢၼ်ႁဝ်းၶဝ်ႈမႃးယူႇတိၵ်းတိၵ်းၼၼ်ႉ ပဵၼ်တုၵ်ႉၶလူင်၊ ဢၼ်တီႈႁဝ်းဢွၵ်ႇၼၼ်ႉ ပဵၼ်သုၶ သိူဝ်းသႃႇၸႂ်။ တူဝ်ဝဝ်ၸႂ်ဝဝ် ၵႂႃႇတၢင်းလႂ်မႃးတၢင်းလႂ်ၵေႃႈ ဢမ်ႇၸႂ်တိတ်းၸႂ်ႁွႆႈ။ တေႃႇထိုင်ႁဝ်းပေႃးၸုၼ်ႉႁိူၼ်းႁဝ်းလႆႈၼၼ်ႉၼႆႉ ပေႃးႁဝ်းၸုၼ်ႉလႆႈၼႆၵေႃႈ ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃး ၼႂ်းသၽႃႇဝလူၵ်ႈလေႃးၵ ၼႂ်းသၽႃႇဝၶွင်ထမ်ႇမၸၢတ်ႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ၸွင်ႇတေဝႃႈ မၼ်းၵေႃႈဢမ်ႇမီးယၢင်ႇၼင်ႇၵဝ်ႇ၊ မၼ်းဢမ်ႇမီးႁေႃမီးႁိူၼ်း ဢမ်ႇမီးတူဝ်ၵဝ်ၸႂ်ၵဝ်။ သၽေႃးဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼၼ်ႉၵေႃႈ ပဵၼ်ထၢတ်ႈလူမ်း၊ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼၼ်ႉ ၼႄသၢၼ်ၼၼ်ႉၵေႃႈ ပဵၼ်ဢၼ်ထၢတ်ႈႁူႉ။ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼၼ်ႉၵေႃႈ ပဵၼ်ဝေႇတၼႃႇထၢတ်ႈ၊ ဢၼ်ဝၢင်းဢၼ်ႁပ်ႉဢၼ်လႆႈၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼၼ်ႉၵေႃႈ ပဵၼ်ဢၼတ်ႉတ။ ဢၼ်လႂ်သေဢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼႆႉ ပဵၼ်ထၢတ်ႈလူမ်း ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ် ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ႁွၼ်ႉမႆႈၵတ်းၼၢဝ်ၼႆႉ ပဵၼ်ထၢတ်ႈၾႆး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ၼႆႁႂ်ႈဢဝ်သၽေႃးထၢတ်ႈလိၼ်ၼမ်ႉလူမ်းၾႆး ႁႂ်ႈၵႄႈလိတ်ႈၵႂႃႇတိၵ်းတိၵ်း။ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇဝူၼ်ႉလွင်ႈၶွင်ၸိၵ်းၶွင်ၸွၵ်း လွင်ႈႁေႃလွင်ႈႁိူၼ်း လွင်ႈဢၼ်ၼႆႉဢၼ်ၼၼ်ႉ ႁႃမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈမီး တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်။ ၵၢၼ်ၼၼ်ႉၼၼ်ႉ မၼ်းဢမ်ႇမေႃယဝ်ႉႁိုဝ်ပွၵ်ႈ၊ တေႃႇၼႆႉတေႃႇထိုင်ပေႃးတၢႆၵေႃႈ ဢမ်ႇပႆႇယဝ်ႉတိူဝ်ႉ။ ၵၢၼ်တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ပတိပတ်ႉ ဝိပသ်သၼႃႇၼၼ်ႉ မၼ်းပဵၼ်ၵၢၼ်ယဝ်ႉတူဝ်ႈ၊ မၼ်းပဵၼ်ၵၢၼ်တႃႇတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းဝတသင်ႇသရႃႇ တီႈဢၼ်ဢမ်ႇတၢႆဢမ်ႇၵိူတ်ႇ တီႈၵေႇသုတ်းမၼ်းၵေႃႈ လႆႈတၢႆတင်းၸဵတ်းၸၢတ်ႈၵေႃႈ ယင်းလီယူႇ။ ၼႆၵေႃႈ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆၵေႃႈ မီးၸႂ် ဝူၼ်ႉယၵ်ႉတူၺ်းလီလီ၊ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ် ဢၼ်ႁဝ်းႁၼ်ၼၼ်ႉ ဢၼ်ႁဝ်းဝူၼ်ႉၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ၼႆ မိူၼ်ၼင်ႇဢတ်ႉတတႄႉၵေႃႈ မၼ်းတေဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉပဵၼ်ၵဝ်၊ ၸႂ် ၸေႇတသိၵ်ႈ ရုပ်ႈၼႆႉပဵၼ်ၵဝ်၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတၼႆႉပဵၼ်ၵဝ်၊ တူဝ်ၸႂ်ၸဵပ်းၼႆႉပဵၼ်ၵဝ်၊ ရုပ်ႈၼၢမ်ႇၼႆႉပဵၼ်ၵဝ်။ ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶ။ ငဝ်ႈဢၵျွင်းသုၶသမ်ႉ ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸႂ်ႈၵဝ်၊ ၸႂ် ၸေႇတသိၵ်ႈ ရုပ်ႈၼႆႉ ဢမ်ႇၸႂ်ႈၵဝ်၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတၼႆႉ ဢမ်ႇၸႂ်ႈၵဝ်၊ တူဝ်ၸႂ်ၸဵပ်းၼႆႉ ဢမ်ႇၸႂ်ႈၵဝ်၊ ရုပ်ႈၼၢမ်ႇၼႆႉ ဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတၼႆ ၸွင်ႇလီဝႃႈ။ ထမ်းမီးႁႂ်ႈႁၼ် ထမ်းၸႂ်ႈႁႂ်ႈႁူႉ၊ တူဝ်ၸႂ်ၸဵပ်းၼၼ်ႉ ပဵၼ်တုၵ်ႉၶ မီးယူႇႁႂ်ႈႁၼ်။ ထမ်းၸႂ်ႈႁူႉ ႁူႉဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ လၢင်ႉသုၵ်ႈသီ မၢၵ်ႇႁူဝ်ၸႂ် ႁႂ်ႈမၼ်းပေႃးမူတ်းပွတ်ႇမူတ်းသႂ် ႁႂ်ႈမၼ်းပေႃးၵႂႃႇလူမ်လူမ်ငၢႆႈငၢႆႈ ႁႂ်ႈပဵၼ်မၼ်းတိတ်းထူင်ႇၶမ်ဝႆႉ တီႈလႂ်တီႈၼိုင်ႈ။ ၼႆႉၵေႃႈ မၼ်းပဵၼ်ၼႃႈတီႈပုၼ်ႈၽွၼ်း တၢၼ်ႇႁဝ်းတေဢဝ် သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ႁၼ်သၽေႃးတီႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ႁၼ်သၽေႃးတီႈမၼ်းပဵၼ်ဢၼတ်ႉတ။ ဝူၼ်ႉႁႃႁၼ်သၽေႃးတီႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ပဵၼ်ဢၼတ်ႉတ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ ႁဝ်းၵႂႃႇမၵ်းမၼ်ႈတိတ်းၸပ်းၵပ်းဝႆႉဢၼ်လႂ်ၵေႃႈ မၼ်းပဵၼ်တုၵ်ႉၶၶၢၼ်ၸႂ်လူင်။ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ်လူင် ၸိူင်ႉၼၼ်လႄႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆ တေလႆႈဢဝ်ပၢႆးဝူၼ်ႉ သမ်ႇမႃႇသင်ႇၵပ်ႉပလႄႈ ဝူၼ်ႉတႅပ်းတတ်းၵႂႃႇ။ ဢၼ်ၼႆႉ ႁဝ်းဝူၼ်ႉတေႃႇထိုင် ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼတ်ႉတသၽေႃးၼႆ။